သၵ်ႉၵရု ပီမိူင်းႁူမ်ႈ 340 ပၢႆ ၽိၵ်ႉၶု သုတုၵုင်ႇၼၼ်ႇတၵႃႇ တမယ ယၢမ်းလဵဝ် မၼ်းယၢမ်းလဵဝ် 7 လပ်း တၵႃႇပေႃႈမႄႈ ယိင်းၸၢႆး ၶိင်းၼၢႆး ၵူႈၵေႃႉ မႃးၶၢၼ် မိူင်းၼၢႆးလၢင်းၶိူဝ်း ၼမ်ႉၸၢင် ဢုတိၵုလႅၼ်ၼႆႉ ပရိၶၢတ်ႈၸမ်သုင် ၸွမ်းမႃးၼႆႉ တီႈၵၼ်တီႈၸႂ်ၼေႃႈ ၸွမ်းၶိုၼ်းၸွမ်းၼႆႉ ၸွမ်းၼင်ႇတၢင်းၸၢၼ်း ဢထၢၼ်းၶမ်းၼႆႉ ဢဝ်မႃးယၢမ်းတိုၼ်းၶွၼ်ႇ ဢသုင်ႇၼႃႇ ဢေႃးဝႃႇတၼႆႉ ဢသုင်ႇၼႃႇ ဢေႃးဝႃႇတၼႆႉ ဢေႃးဝႃႇတၼႆႉ တေၸၢမ်းလၢတ်ႈၵၼ် သုတ်းယူႇလင်လင် ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းမႁႃႇလၢပ်ႈၼႆႉ ၶိုဝ်းပိင်ႇၺႃႇတိ သူတေႃႇၵွင်းၶဝ်ၸဝ်ႈ ပဵၼ်မဵဝ်းၼိုင်ႈ ၸိုင်ႈၵွၼ်ႇၼႂ်းသႃႇသၼႃႇ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉ ဢႃႇယု ႁႂ်ႈသတ်ႉတေႇ တူဝ်ၸိုင်ႈယၢဝ်း ဝၼ်ႇၼ ဢၼ်ဝႃႈ ၽၢင်ဢၼ် သုၶ ႁႂ်ႈမီးတူဝ်ၸွမ်းၸႂ် ၸႂ်ၸွမ်းၽႃႇ၊ ပလ ႁႂ်ႈမီးႁင်းတူဝ် ႁင်းၸႂ် ႁင်းၺၢၼ်ႇပိင်ႇၺႃႇ၊ ပတိၽႃႇၼ ႁႂ်ႈမီးၺၢၼ်ႇပိင်ႇၺႃႇ ဝူၼ်ႉၶႃႈ ပၼ်ၺၢၼ်ႇထိုင်ၶၼ်ႇထႃႇ ဢႃႇယတၼ ပတိၸ်ႉၸသမုပ်ႉပၢတ်ႈ 7 ပႃး ဢၵျၢင်ႉမီးၵႂႃႇ ၼိုင်ႈဢၼ် ၼိုင်ႈဢၼ်ၼၼ်ႉ ပေႃးၶတ်းယွႆႈ သွႆးသီးၽႄၵႂႃႇၵေႃႈ ၼႆႉ ငၢႆႈ ငၢႆႈ ၼမ်တႄႉတႄႉ ယဝ်ႉယဝ်ႉ ပေႃးဝႃႈ မၼ်းၵေႃႈ သဝႃႇႁူၼႆႉ ဢႃႇယုၼႆႉ ဢသၢၵ်ႈယူႇယိုတ်ႈယိုၼ်းယၢဝ်း ၼႆႉ ဢၼ်ၼၼ်ႉၵေႃႈ ယူႇယိုတ်ႈယိုၼ်းယၢဝ်း ၶၢဝ်းဢိင်ၵႂႃႇ ထူၼ်ႈၼင်ႇၸိုင်ႈၸႂ် လေႃးၽလူင်ႁဝ်းၼၼ်ႉ ပဵၼ်လႆႈ ၼၼ်ႉလႄႈ လေႃးၵသတ်ႉတဝႃႇတင်းလၢႆ ၵူၺ်းၼႃႇ ၵႃႈပူၼ်ႉမႃး တေႃႇထိုင်ယၢမ်းၽွင်းၼႃႇတီႇ တီႈၼႃႇ ၽၢၼ်ႇမႃးလဵဝ်ၼႆႉၸိုင် ဢႃႇယု ဢသၢၵ်ႈဢၼ်ၼၼ်ႉၼႆႉ မီးဝႆႉႁၼ်ထႅင်ႈမၼ်းဝႃႈ ဢသၢၵ်ႈၼၼ်ႉ ဢမ်ႇၸႂ်ႈၸႂ် ၸႂ်ၼၼ်ႉ ဢမ်ႇၸႂ်ႈဢသၢၵ်ႈ ၸႂ်ၼၼ်ႉ ဢမ်ႇၸႂ်ႈတူဝ် တူဝ်ၼၼ်ႉ ဢမ်ႇၸႂ်ႈၸႂ် တူဝ်ၸႂ်ၼၼ်ႉ ဢမ်ႇၸႂ်ႈဢသၢၵ်ႈ ဢသၢၵ်ႈဢၼ်ၼၼ်ႉ ပဵၼ်ၸႂ်သိမ်းဝႆႉ ယုပ်ႈၼၢမ်ႇတူဝ်ၸႂ်ၶွင်ဢၼ်ၼၼ်ႉယဝ်ႉ ယုပ်ႈၼၢမ်ႇ ဢၼ်ဝႃႈလႄႈ တူဝ်ၸႂ်ဢၼ်ဝႃႈၼၼ်ႉယဝ်ႉ။ ၸိူင်ႉၼႆ ၵူႈၵေႃႉၵူႈၵူၼ်းၼႆႉ မဵဝ်းၽွင်းတီႈမီးဢသၢၵ်ႈယူႇၼႆႉၸိုင် ၵေႃႈၸၢင်ႈလႆႈၽၢၼ်ႇၼႆႉ ၵေႃႈယွမ်းၼႆႉ ၵေႃႈပဵၼ်မီးဢၵျူဝ်း ၵေႃႈပဵၼ်မီးဢၵျူဝ်း ၵေႃႈယွမ်း ယွမ်းၼႆလႄႈ တေလႆႈႁႃၵၼ်ၼႆႉ တေလႆႈႁဵတ်းၵၢၼ်မၼ်းၵွၼ်ႇ ႁဵတ်းၵၢၼ်မၼ်းယဝ်ႉ ၵေႃႈၼႆၸိုင် ၸိူဝ်းဝႃႈမႃး ၸိူဝ်းလူင်ႁႃႇရ ၸိူဝ်းၼၼ်ႉ ပီတိၸိုင် ႁႂ်ႈၶဝ်ႁၼ်ၼၼ်ႉ ႁူႉၸၵ်းႁၼ်ၶဝ်ၼၼ်ႉ ၶဝ်လႆႈႁူႉ ဢၼ်ဢသၢၵ်ႈၵွတ်ႇၼၼ်ႉ ၵေႃႈပဵၼ်မၼ်း သိမ်းၵွတ်ႇ ပႃႇၼႃႇတိပၢတ်ႈ ဢသၢၵ်ႈၵွတ်ႇ ၵူၼ်းၵေႃႉဢၼ်သိမ်း မၼ်းယုင်ႈၵဵဝ်ႇလူၺ်ႈ ၵွပ်ႈလွင်ႈဢဝ်ပိူၼ်ႈတၢႆ ၵွပ်ႈလၢမ်းမၼ်းလႆႈလႅၼ်ၼၼ်ႉၵေႃႈ ၸိုင်ၶူၼ်မၼ်းလႆႈၵၼ်ၵၼ် မႃးၵေႃႈဢဝ်တၢႆ ၵူၼ်းၵေႃႉၼၼ်ႉ ဢသၢၵ်ႈယၢဝ်း ၼႂ်းၶၢဝ်းလဵဝ်ၵေႃႈဝႆႉ ဢၼ်ပဵၼ် ဝၼ်းမိူဝ်ႈၼၼ်ႉၼႆႉ ယၢမ်းၵေႃႈ လဵဝ်ၼႆႉ ထိုင်ၵႂႃႇၵႂႃႇ ပေႃႈမႄႈယိင်းၸၢႆး ၶိုၼ်းမႃး ၵူႈၵေႃႉ မီးဢႃႇယုဢသၢၵ်ႈယၢဝ်းမႃးသေ ဢၵျူဝ်းဢၼ်လႆႈမီးဢႃႇယုဢသၢၵ်ႈယၢဝ်းမႃးၼႆႉ တၢၼ်ႇၽႂ်တၢၼ်ႇမၼ်း သိုပ်ႇၽႂ်ယိူင်းမၼ်း ၵေႃႈမီးဢသၢၵ်ႈလႄႈ ၶဝ်ၼႆႉ ၸင်ႇၶဝ်ႈမိူဝ်းမႃးႁေ လႆႈမႃးၽၢၼ်ႇ ဢၵျူဝ်းမႃးဢေႃးဝႃႇတႃႇ ဢၵျူဝ်းမႃးဢေႃးဝႃႇတႃႇၼႆႉ ဢလူဝ်ႇႁၼ်ၼိုင်ႈၸႂ်ၸႂ် ဢလူဝ်ႇၶၢတ်ႈၼိုင်ႈၸႂ် ၵေႃႈတွင်းဝႆႉဝႃႈ မၼ်းယူႇတီႈမိူင်းၶူင်းတၢင်ၼႆႉ ယူႇၽႄဝႃႈ ယူႇတီႈမိူင်းၶူင်းတၢင်ၼႆႉ ယူႇၽႄ ႁဝ်းမေႃၽႄၶဝ်ၼၼ်ႉၼႃႇ ႁဝ်းမေႃဢဝ်ဝၢင်းၶဝ်ၼၼ်ႉ ၼႃႇ မိူင်းၶူင်းတၢင်ၼႆႉ တေႁဝ်းဝႃႈ ပတ်းပိုၼ်ႉမိူင်းၵူၼ်းၼႆႉ ႁဝ်းၼႆႉႁႃႉ ၵမ်ႇပူႇၸႃႇၼႆႉႁႃႉ ဢေႃး ပႃႇၽလေႃးၵၼႆႉ ၸႂ်ႈၵေႃႈၸႂ်ႈယဝ်ႉ ၸႂ်ႈၵေႃႈၸႂ်ႈယဝ်ႉ ၸႂ်ႈဢိတ်းဢႃႉၵေႃႈ ဢၼ်ၸၢမ်ႇၵႅတ်ႈဢမၢၼ်ႇမၼ်းၵေႃႈ ပရမတ်ႉထတြႃး သၽႃႇဝမၼ်းဝႃႈ ပဵၼ်ႁူဝ်ၸႂ်ၽႂ်ႁူဝ်ၸႂ်မၼ်းၼၼ်ႉၼႃႇ။ ဢၼ်ဝႃႈၼေႃႈ ဢႃႇယုၼၼ်ႉၵေႃႈ ပျေႃႇတီႈႁူဝ်ၸႂ်ႁဝ်းၵေႃႈ ၸႂ်ၼိုင်ႈၵူၺ်းၼႃႇ၊ ဝၼ်ႇၼၵေႃႈ ပျေႃႇတီႈႁူဝ်ၸႂ်ႁဝ်းၵေႃႈ ၸႂ်ၼိုင်ႈၵူၺ်းၼႃႇ၊ သုၶၼၼ်ႉၵေႃႈ ပျေႃႇတီႈႁူဝ်ၸႂ်ႁဝ်းၵေႃႈ ၸႂ်ၼိုင်ႈၵူၺ်းၼႃႇ၊ တြႃးၼၼ်ႉ ပျေႃႇတီႈႁူဝ်ၸႂ်ႁဝ်းၵေႃႈ ၸႂ်ၼိုင်ႈၵူၺ်းၼႃႇ၊ ပတိၽႃႇၼၼႆႉၵေႃႈ ပျေႃႇတီႈႁူဝ်ၸႂ်ႁဝ်းၵေႃႈ ၸႂ်ၼိုင်ႈၵူၺ်းၼႃႇယဝ်ႉ။ ၸိူင်ႉၼႆ ႁူဝ်ၸႂ်ႁဝ်းၵေႃႈ ၸႂ်ၼၼ်ႉ မၼ်းပဵၼ်မိူင်းၶူင်းတၢင်ၼၼ်ႉယဝ်ႉ၊ မိူင်းၶူင်းတၢင်ၼၼ်ႉယဝ်ႉ။ မၼ်းယဝ်ႉ ဢတိတ်ႈ ဢၼႃႇၵတ်ႈ ပိတ်ႉၸုပၢၼ်ႇ ၼႂ်းၵႃႇလသၢမ်ပႃးယဝ်ႉ။ ဢတိတ်ႈ ဢၼ်ႁၢင်ႈ ဢၼ်ပူၼ်ႉမႃး ၼိုင်ႈၵႃႈၶႅၼ်းပၢၼ် ၵမ်ႇၽႃႇၵမ်ႇၽႅၼ်း ႁဝ်းဢမ်ႇမႃး တႄႇဝႃႈထိုင်မႃး ၸၢတ်ႈၼႆႉ တေထိုင်မႃး မိူဝ်ႈလဵဝ်ၼႆႉ ၵႃႈၼႆႉၸိုင် ၵူၺ်းၼႆႉ ဢတိတ်ႉ ဢၼႃႇၵတ်ႈ ပိတ်ႉၸုပၢၼ်ႇ ၼႂ်းၵႃႇလသၢမ်ပႃးၼၼ်ႉလႄႈ ဢၵျွင်း ၸၢတ်ႈၵွၼ်ႇပၢၼ်ဢွၼ် မိူၼ်ၸၢတ်ႈၵွၼ်ႇပၢၼ်ႁဝ်း ယၢမ်ႈႁဵတ်းမႃး ၵၢၼ်လီ ၵၢၼ်ၶွတ်ႇ ၵၢၼ်မျၢတ်ႈၼၼ်ႉလႄႈ ၵုသူဝ်ႇၵၢမ်ႇမၼ်းၼၼ်ႉ မၼ်းထိုင်လုၼ်ႈထိုင်မႃး မီးတင်းဢႃႇယု ဢသၢၵ်ႈ ပီၵိၼ်ယၢဝ်း သိုပ်ႇၵႂႃႇယိူင်းမၼ်းသေ ဢၼ်ႁဝ်း မီးပႃႇရမီႇဢၼ်လီၼၼ်ႉ ၸင်ႇၵွႆႈမႃးတွၵ်ႇမႃးလႄႈ ပဵၼ်ၵူၼ်းမႃးၼႂ်းလေႃးၵႃႉၼႆႉၵေႃႈ မႃးပဵၼ်ၵူၼ်းၼၼ်ႉ ႁူႉၸၵ်းၽြႃး တြႃး သင်ႇၶႃႇ သြႃႇသမႃး ပေႃႈမႄႈ လီၸႃႉယုပ်ႈယွတ်ႈ ၶွင်တူဝ်ၼႆႉၸိုင် ၼႂ်းၵုသူဝ်ႇတၢင်းလီႁဝ်းၼၼ်ႉ ဢိူဝ်ႈ မႃးပၼ်ယဝ်ႉ၊ ၵုသူဝ်ႇတၢင်းလီႁဝ်းၼၼ်ႉ ဢိူဝ်ႈ မႃးပၼ် မႃးပဵၼ်ၵူၼ်းၵုသူဝ်ႇၵၢမ်ႇ ၵေႃႈဢၼ်ၼၼ်ႉ ဢိူဝ်ႈ ပဵၼ်ဢၵျွင်းၸၢတ်ႈၵွၼ်ႇၼၼ်ႉ ဢၵျွင်းၵုသူဝ်ႇၵၢမ်ႇ ၵေႃႈဢၼ်ၼၼ်ႉ တီႈၼႂ်းၵုသူဝ်ႇၵၢမ်ႇ ၵေႃႈဢၼ်ၼၼ်ႉ ဢၵျွင်းၸၢတ်ႈၼၼ်ႉၼၼ်ႉ ၶိုၼ်းဢဝ်ႁဵတ်းဢၵျွင်းၸၢတ်ႈ ပေႃးၶိုၼ်းႁဵတ်းဢၵျွင်းၸၢတ်ႈ ၼၼ်ႉၼႆၸိုင် ၵူၼ်းၼၼ်ႉ ၶဝ်ထိုင်တီႈသုတ်းတီႈယဝ်ႉၼၼ်ႉ ၵေႃႈမီးဢၵျွင်းဢၵျူဝ်းၵႂႃႇတီႈယဝ်ႉ၊ ပေႃးၶဝ်ထိုင်တီႈသုတ်းတီႈယဝ်ႉ ၵေႃႈမီးဢၵျွင်းဢၵျူဝ်းၵႂႃႇတီႈယဝ်ႉ။ ၸၢတ်ႈၼႃႈပၢၼ်ၼႆႉၼၼ်ႉ ၵုသူဝ်ႇၵၢမ်ႇဢၵျွင်းၵေႃႈ လူဝ်ႇၼႆႉထိုင် မိူဝ်းၼႃႈ ၸၢတ်ႈၼႃႈပၢၼ်ၼႆႉ တေလႆႈထၢင်ႇဝႃႈ ဢၵျူဝ်းမၼ်း ၼႆယဝ်ႉ။ မိူဝ်းၼႃႈႁဝ်းၼႆႉလဵဝ် တႃႇဝၵႃႇတယိတႃႇမ ယိင်းၸၢႆးၶဝ် ၸင်ႇႁႂ်ႈရႁၢၼ်းၸဝ်ႈတူဝ်ၼႆႉတင်းသဵင်ႈ ၸင်ႇႁႂ်ႈမိူၼ်ၵၼ် မိူၼ်ၵၼ် တၢင်းၶၢင် တၢင်း တၢင်းၵူႈ တၢင်းယွမ် တၢင်းႁၢင်ႈလီ တၢင်းႁၢင်ႈၸႃႉ တၢင်းၵွမ်ႇ တၢင်းသုင် တၢင်းၵွၵ်း တၢင်းဢူႈ တၢင်းယွမ်ၼႆႉ ႁဝ်းဢမ်ႇပဵင်းၵၼ် ဢမ်ႇမိူၼ်ၵၼ်။ ၼၼ်ႉၵေႃႈ ပႃးလူၺ်ႈဢၵျွင်းၶဝ် ဢၵျွင်းမၼ်း တေလႆႈပဵၼ်မႃးယဝ်ႉ တေလႆႈပဵၼ်မႃးယဝ်ႉ။ ဢဝ်ဝႃႈ ၸိူင်ႉဢၵျွင်းၸၢတ်ႈၵွၼ်ႇၼၼ်ႉ ႁဝ်းမီးဝႆႉၵၢၼ်လီသေယဝ်ႉၼႆဝႃႈ ၶိုဝ်းပေႃးဝႃႈ ၵၢၼ်ၶွတ်ႇၼွၵ်ႈ ပေႃးဝႃႈ ၵၢၼ်ၶွင်မုၼ် ၵုင်ႇပရမ်ႇပရႃႇ မၼ်းၵေႃႈ ၸၢင်ႈပၼ်ႁဵတ်းမႃး ၸင်ႇမႃးဢုပ်ႉ မႃးၺႃးဢုပ်ႉ မႃးၺႃးတေႃႇ ပေႃႈလီ ပေႃႈမျၢတ်ႈ မႄႈလီ မႄႈမျၢတ်ႈ သြႃႇသမႃးလီ သြႃႇသမႃးမျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၼၼ်ႉၼႆႉ ဢတိတ်ႈဢၵျွင်းၸၢတ်ႈၵွၼ်ႇၼၼ်ႉ ၶွင်မႃး ၵုသူဝ်ႇၵၢမ်ႇ တေႃႈလဵဝ်ၼႆႉ လႆႈဢွၼ်ၵၼ်မႃး ထတ်းတူၵႂႃႇ ၵူႈလီ ႁဵတ်းသၢင်ႈႁၢင်ႈၶွင်ၵၢၼ်လီ ၸိူဝ်းၼႆႉၸိုင် ပဵၼ်ဢၵျွင်းၸၢတ်ႈၵၼ်ၵမ်းၼိုင်ႈယဝ်ႉ၊ ပဵၼ်ဢၵျွင်းၸၢတ်ႈၵၼ်ၵမ်းၼိုင်ႈ။ ၼၼ်ႉမႃးၽႅဝ်တီႈၼၼ်ႈ မၢၵ်ႇႁူဝ်ၸႂ်ၶဝ် မၢၵ်ႇႁူဝ်ၸႂ်မၼ်း ၵေႃႈလႆႈၶဝ်ၵေႃႈ ၼႂ်းၵုသူဝ်ႇၵၢမ်ႇ ၵၢၼ်ၵူၼ်းၼႆႉ ၶဝ်သမ်ႉၶႂ်ႈၵႂႃႇတၢင်းလႂ် မၼ်းၵေႃႈၶဝ် မၼ်းၵေႃႈၶဝ်လႆႈ ၶဝ်မၢၵ်ႇၵေႃႈၶဝ်လႆႈ ၵေႃႈလႆႈၶိုၼ်းဢဝ်ၵွႆးႁၢဝ် ၵွႆးၽၢၼ်ႇ ဢဝ်ၵွႆးၶိုၼ်းဢဝ်ၵျွင်း ဢဝ်ဝၢင်းၶဝ်မၼ်း တီႈၽႂ်မၼ်းၼၼ်ႉယဝ်ႉ။ ၼၼ်ႉၶူင်းၵၢၼ်ဢၼ်ၼၼ်ႉၼႆႉ တီႈမၢၵ်ႇႁူဝ်ၸႂ်ႁဝ်းၼႆႉ ဢေႃးၵႃႇသ လေႃးၵ ဝႃႈပေႃးၼၼ် ၽၢႆႇတၢင်းၸႂ်ႁဝ်းၼႆႉ ၼႂ်းလၢႆးပရိသၢၼ်ႇ ၸိၵ်ႉၸႃႇ ဢၵုတၵေႇ သေႇလူႇတႃႇ ၼႂ်းၼၼ်ႉ ၼႂ်းလၢႆးသီႇၵူၼ်း ႁႃႈၼႂ်းၼၼ်ႉၵူၼ်း တင်းမူတ်း သီႇႁူၵ်းၵုမ်ႇ ၼႆဝႃႈၼႆ ၵေႃႈမၼ်းပဵၼ် 11 ၵုမ်ႇ။ ၼႂ်းထၢင်ႇၽႃႈၵုမ်ႇဝႃႈၼႆ ၵုမ်ႇပွင်ၵၼ် တင်းသဵင်ႈ ၶုပ်ႉၸုၶုပ်ႉၸုဝႃႈ လၢတ်ႈၼႄ သပ်းလႅင်း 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 ၼႃႇ ၼႆႉပဵၼ် 31 ၶေႃႈ။ ၼႂ်းလၢႆးၵဵပ်းၶၢတ်ႈပႆႇတႃႇလူးၵွၼ်ႇ ၼႆႉပဵၼ်ၽၢႆႇတႂ်ႈၽၢႆႇၼိူဝ်ဝႆႉ။ ၵေႃႈၽၢႆႇတၢင်းၼိူဝ်ႁဝ်း ၽၢႆႇတႂ်ႈ ၽၢႆႇတႂ်ႈၵႂႃႇ တြႃးၼႃႇ ပရိသတ်ႈတင်းသဵင်ႈ ၵေႃႈလႆႈၼႂ်းၽၢႆႇတၢင်းၼိူဝ် ဢၼ်ထိုင်ၼၼ်ႉ ၼႂ်းမိူင်းၽီၶဝ်ၼႆႉၵေႃႈ ၼမ်သိုပ်ႇ ၵူၼ်းၼိုင်ႈၼိုင်ႈ ၵူၼ်းၼၼ်ႉၼႆႉ ၵူဝ်ၸီႇၵူဝ်ငႃႉ မီးသင်ဝႃႈ မီးသင်ၸွၵ်ႇၼၼ်ႉယဝ်ႉ။ ၼႂ်းမိူင်းၽီၶဝ် ၵူၼ်းၵေႃႈ ၵေႃႈထၢင်ႇၶဝ်ၵႂႃႇၸႂ်ၵေႃႈ တူၺ်းၼႆႉ ၵေႃႈတူၺ်းၸိူဝ်းဢၵျွင်း တီႈၼႂ်းမိူင်းၶူင်းၵၢင်ၼႆႉ ၼႂ်းမိူင်းၶူင်းၵၢင် မၢၵ်ႇႁူဝ်ၸႂ်ႁဝ်းၼႆႉ ဢွၼ်ၵၼ်ႁဵတ်းသၢင်ႈႁၢင်ႈၵွင် ၵၢၼ်လီ ၵၢၼ်ၶွတ်ႇ ၵၢၼ်မျၢတ်ႈ ၵၢၼ်တႃႇၼ ၵၢၼ်သီႇလ သမထ ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်းတြႃး ၵၢၼ်လီဢၼ်ၶႃႈႁဝ်းသူႇဝႆႉ တႃႇၼ ဢၸႃႇ သီႇလ လႄႈ ၽႃႇဝၼႃႇ သုင်းမၼ်းၼၼ်ႉ ၵၢၼ်လီသူႇဝႆႉ သူႇဝႆႉ သဵၼ်ႈတၢင်းမၼ်းယဝ်ႉ။ ၶဝ် ၽီ ၵေႃႉၵုမ်ႇတင်းမူတ်းတင်းသဵင်ႈ ၵေႃႉၶၢမ်ႇတိုၵ်းပဵၼ်တီႈလႂ် ၼႂ်းမိူင်းၽီၼႆႉ ၶေႃႈတႃႇႁၢင်ႈၶဝ်ၸဝ်ႈၼႆႉ ၵေႃႈမၼ်းၼၼ်ႉၼႃႇ ၵေႃႈတိုၵ်းပဵၼ်တီႈၵႂႃႇယဝ်ႉယဝ်ႉ ပဵၼ်တီႈၵႂႃႇၵႂႃႇတီႈၼႆႉ ၵေႃႈၶိုဝ်းႁႃဢၵျွင်းၵႂႃႇ တီႈၼႂ်းမိူင်းၵူၼ်းၼၼ်ႉလႄႈ ၸင်ႇမႄးပဵၼ်လႆႈသေႃးတႃႇပၼ်ႇ တီႈၼႂ်းမိူင်းၽီၵေႃႈ ပဵၼ်သေႃးတႃႇပၼ်ႇ ၼႂ်းမိူင်းၵူၼ်းၼႆႉ ၵေႃႈယင်းပႆႇထိုင်ဢၼႃႇၵၢမ်ႇ ၶဝ်ၸဝ်ႈၼႆႉ မိူင်းယူႇတီႈၼႂ်းမိူင်းၽီ ႁူၵ်းၽုင်ႇ ၵေႃႈတိုၼ်းၼႃႇယူႇ တႃႇဝတိင်ႇသႃႇ ယႃႇမႃႇတုသိတႃႇ ၼိုင်ႈ မၼ်းလႆႈပႆတီႈၵႃႈၼႆႉ ၸဝ်ႈၶဝ်ဝႃႈတီႈ ၼႂ်းမိူင်းၽီႁူၵ်းၽုင်ႇၼႆႉ မိူင်းယူႇသဝ်းၵေႃႈ ပဵၼ်ယဝ်ႉ မိူင်းယူႇသဝ်းၵေႃႈ ပဵၼ်ယဝ်ႉ ဢၼ်ႁဵတ်းတႃႇၼ ၵၢၼ်ၽိင်ႈသီႇလ ၸိူဝ်းၼႆႉ ၵၢၼ်ၼႆႉ ၵၢၼ်ၽိင်ႈၼႆႉၵေႃႈ မိူဝ်ႈလဵဝ်ၼႆႉၵေႃႈ ၽီၵေႃႈ မီးတူၺ်းယဝ်ႉ။ ၽီၵေႃႈ မီးၼႂ်းမိူင်းၽီၵၼ်ၼၼ်ႉၵေႃႈ ၽီၵေႃႈ ႁူႉၵၼ်ၼႆႉၵေႃႈ ၼမ်ၵႂႃႇၸႃႉ၊ ၽီၵေႃႈ တႃႇပၢၼ်ၵၼ်ၼႆႉၵေႃႈ ၼမ်ၵႂႃႇၸႃႉယဝ်ႉ၊ ၼမ်ၵႂႃႇၸႃႉ ၼမ်ၼႃႇၼႃႇ။ တီႈၼႂ်းမိူင်းၽၢင်ၶဝ် တီႈၼႆႈၵေႃႈ မီးၼမ်ၼႃႇ။ ဢ ၼႂ်းသမထဝိပသၼႃႇ ၸိူဝ်းၼၼ်ႉ ဢၶၢၼ်းမၼ်း ဢမ်ႇပႆႇယဝ်ႉပႆႇတူဝ်ႈလႄႈ ပႆႇဢဝ် ဢၼုပတိသင်ႇၶၼိပ်ႉပၢၼ်ႇၼၼ်ႉ တီႈၼၼ်ႈ ၼႂ်းသၢမ်သုၶ သႁၶုၼ်ၶဝ် ဢရိယႃႇ သတ်ႉတႃႇ သိတ်ႉသတ်ႉတႃႇ သုၵတိ ဢၵႃႇမိၶႃႇ ၸိူဝ်းၼၼ်ႉ ဢဝ်မႃးပၢၼ်ႇၶဝ် တေပဵၼ်သိုၵ်း မီးၶၼ်ႇထႃႇႁႃႈပႃး ၸိူင်ႉၼႆၵေႃႈ ဝႃႈၼႆ ၵူႈၵေႃႉယဝ်ႉ။ ၵူၺ်းၵႃႈ ၶဝ်ၵေႃႈ ပဵၼ်ၼၼ်ႉမႃး ပၢၼ်လႆႈၸိူင်ႉၼၼ်ၼႆႉ။ ၵူၺ်းၵႃႈ တီႈၼၼ်ႈ မၼ်းၶူင်းပၢင် တီႈမၢၵ်ႇႁူဝ်ၸႂ်ၼၼ်ႉ တီႈႁဝ်း တီႈၼၼ်ႈ မၼ်းၶူင်းၼၼ်ႉၼႆႉ ၵေႃႈယဝ်ႉ ယဝ်ႉၵေႃႈ တီႈၼၼ်ႈၼႆႉ ၵေႃႈလႆႈ တီႈၼၼ်ႈ ၵေႃႈ တီႈၶဝ် တီႈၶဝ် ၵေႃႈ တီႈၼၼ်ႈ ၵၼ်ၼႆႉ ၶူင်းပၢင်ၶဝ်ၸဝ်ႈၼၼ်ႉ ၶဝ်ႁူႉတီႈသုတ်း ႁူႉတီႈသုတ်း ၵူၺ်းၼႆႉ ၶႅၼ်းၼႆႉ ၵူၺ်းၵႃႈဝႃႈၼႆ ၶဝ်ၸဝ်ႈတေဢဝ်ၼိပ်ႉပၢၼ်ႇၼႆႉ ပဵၼ်တီႈ တီႈသုတ်းယဝ်ႉ။ ဢၼ်ၶႂ်ႈလင်ႁူႉ ႁူႉမႃး ပဵၼ်ဢၼမရၵသင်ႇၶႃႇၼႆႉၵေႃႈ မီးတႃၽၢၼ်ႇလႄႈၵေႃႈ ယင်းႁၼ် ႁၼ်တီႈၵႄႈတီႈတၢင်းတီႈပဵၼ်မႃးၼႆႉ တီႈၶဝ်ၵူၺ်း ၶဝ်ယႃႇႁၼ်တႃႇၶဝ်ၵူၺ်း ၵေႃႈႁူႉထိုင်လႆႈ။ မိူၼ်ၶမ်းၽြႃးပဵၼ်ၵေႃႈ ၵေႃႈႁူႉထိုင်လႆႈယူႇ။ ဢဝ်ပလင်ပူၼ်ႉမႃး ၵၼ်ႁႂ်ႈမႃးၵျၢင်ႉၵၼ်ႁႂ်ႈလႄႈ ၶွပ်ႈထိုင်ၵႂႃႇတီႈသေႃးတႃႇပၼ်ႇၼႆႉၸိုင် တီႈသုတ်းတႄႉ ၶဝ်ၸဝ်ႈႁၼ်ယဝ်ႉ ၶဝ်ၸိူဝ်းၼၼ်ႉ သေႃးတႃႇပၼ်ႇ ၶဝ်ၸဝ်ႈၸိူဝ်းၼၼ်ႉ ဢၼ်ၼႆႉ ၸင်ႇၵိုတ်းၵႂႃႇၵေႃႈ တေဢဝ်ၼိပ်ႉပၢၼ်ႇယဝ်ႉ တေၵႂႃႇဢဝ် ဢဝ်ၶွင်ၸႅတ်ႈ ၸႅတ်ႈၸၢတ်ႈၼႆႉ ပေႃးၼႆ ၵိုတ်းၵႂႃႇၼၼ်ႉ တေဢဝ်ၼိပ်ႉပၢၼ်ႇယဝ်ႉ တေၶိုၼ်ႈပဵၼ် သင်ႇၶႃႇၶဝ် သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ဢၽိမႁႃႇၵေႃႉၶူဝ် ၶိုၼ်ႈၵႂႃႇၵႃႈပုၼ်ႉၼႆႉ တေဢဝ်ၼိပ်ႉပၢၼ်ႇယဝ်ႉ။ ၵူၺ်းၵႃႈ ဢၽႃႇၵုင်ႇ တေၸၢင်ႈၵေႃႈ ၸိူင်ႉမိူၼ်ၵူၼ်းၼၼ်ႉၼႆႉ ၵိုတ်းၵႂႃႇဢၼ်ၼၼ်ႉၵေႃႈ ၵၢၼ်ၼၼ်ႉၵေႃႈ ၵၢၼ်ၼႂ်းၶီၼၼ်ႉ မၼ်းယၢဝ်းဝႃႈယၢဝ်း မၼ်းယဵတ်ႇဝႃႈယဵတ်ႇ ယဵတ်ႇဝႃႈယဵတ်ႇ ထိုင်ဝႃႈထိုင် ဢႃႇယုဝၼ်ႇၼႃႇ ၶဝ်ယူႇတီႈယိုၼ်းယၢၼ်းၼၼ်ႉ ၵေႃႈၼၼ်ႉ ၶႅၼ်းထိုင်မႃးယဝ်ႉ။ ဢၼ်ၼၼ်ႉ ၵေႃႈ တေမႃးယူႇၼႂ်းၼႆႉၵွၼ်ႇတႃႉ။ ၶဝ်ယူႇ 50 ပီ ၽီၶဝ်ၼၼ်ႉ မီးၵဝ်ႈလၢၼ်ႉမၼ်းၵူၼ်း။ ဢၼ်ၼၼ်ႉ တႃႇဝတိင်ႇသၢၼ်ႇၼႆႉလႄႈ တႃႇဝတိင်ႇသၢၼ်ႇ ၶဝ်ယူႇပဵၼ်ပီ ၽီၶဝ် ဝၼ်းၼၼ်ႉ ၵႂႃႇဢဝ်မၼ်းၵူၼ်းၼၼ်ႉ 3.4 ပၢၵ်ႇႁူၵ်းလၢၼ်ႉ ၸိူင်ႉၼႆလႄႈ ၶိုၼ်ႈမႃးတီႈၼႆႈ ယၢဝ်းၶိုၼ်ႈမႃး ပဵၼ်ၽီၶဝ်တႃႇပၢင်ၶဝ်ၸဝ်ႈၼၼ်ႉ ၵေႃႈယူႇၼၼ်ႉလႄႈ တၢႆၼႂ်းၽီ ၵိူတ်ႇၶိုၼ်ႈၼႂ်းၽီ ၶၼ်ႈလီၶိုၼ်ႈၶိုၼ်ႈၵေႃႈ ယႃႇမႃးတိုၵ်းသီႇတႃႇၼႆႉၼႃႇ လႆႈၶိုၼ်ႈၶိုၼ်ႈယၢဝ်းၶိုၼ်ႈယၢဝ်းၶိုၼ်ႈယၢဝ်းၶိုၼ်ႈ ၼႃႇ ၸွင်ႇၵိုတ်းၵိုတ်းၵေႃႈလႆႈ ယူႇတီႈၸိုင်ႈယၢဝ်းၶၢဝ်းယူႇၵေႃႈ ပုၼ်ႉၼႃႇ ပုၼ်ႉမိူၼ်ႁဝ်းယဝ်ႉ တီႈသုတ်းၵူၼ်းၼႆႉ ပုၼ်ႉၵေႃႈႁၼ်ယဝ်ႉ ပုထုၸၼ်ႇၶဝ် တင်းသဵင်ႈ ပဵၼ်ၽီ ပုထုၸၼ်ႇၶဝ် ၵူၼ်းပုထုၸၼ်ႇၶဝ် သၢင်ပုထုၸၼ်ႇၶဝ် မိူဝ်းသၢင်ၵေႃႈ မီးပဵၼ်ပုထုၸၼ်ႇၶဝ် သၢင်ၶဝ်ၼႆႉ ၸင်ႇၼႃႇတီႈ ပဝူၼ်းဝူၼ်း လႄႈ ၸႃႉၸိုင် ပသုၵ်ႉၵိူတ်ႇ မိူဝ်ႈၼႆႉ ပဵၼ်သၢင်လႆႈၵူႈ သၢင်လၢင်းလႆႈၵူႈ ၶႂ်ႈပဵၼ်မူၵိၼ်ႁင်းၼႃႈ ႁင်းငဝ်ႈ ၸိူဝ်ႉၸိူဝ်ႉၵေႃႈ ပဵၼ်လႆႈ ပေႃးပဵၼ်ၵႃႈဝႃႈ မၢၼ်ႈၶဝ်ဝႃႈၼၼ်။ သၢင်ပုထုၸၼ်ႇၶဝ်ၼၼ်ႉၼႃႇ ပေႃးဢသၢၵ်ႈၶဝ် ၼႂ်းယူႇသဝ်း ယူႇသဝ်းၼၼ်ႉ တၢင်းဢီႈၵုသူဝ်ႇၶဝ် ဢၼ်ၶဝ်ႁႃဝႆႉ တီႈမိူင်းၶူင်းၵၢင်ၼႆႉ ယဵတ်ႇယွင်ႈယၢဝ်း သဵင်ႈယၢဝ်း ဝႃႈၼႆ သမ်ႉၸၢင်ႈၶိုၼ်ႈလူင်းမႃး။ တၢင်းၵႄႈၼႂ်းမိူင်းၽီ ၵႄႈၼႂ်းမိူင်းၽီၼႃႇ တၢင်းၼႆႉ ယွင်ႈတူဝ်ဝႃႈၼႆ သမ်ႉၽိတ်းၶႅင်ႇၵၼ် ၼႆ လူင်းမႃးၵႂႃႇထိုင်ၼႂ်းမိူင်းၵူၼ်းၵၼ်ၼႃႇ။ ပေႃးၽႅဝ်ၼႂ်းမိူင်းၵူၼ်းၼႃႇ သမ်ႉမႃးၺႃးပေႃႈဢမ်ႇလီ မႄႈဢမ်ႇလီ သြႃႇသမႃးဢမ်ႇလီ မေႃႁဵတ်း မေႃၵျၢင်ႉ မေႃၵၢင် မေႃလၢတ်ႈၼႄ မေႃၵျၢင်ႉၵၢင် ၸိုင်ႈတႆးၶဝ် တင်းမူတ်းၼႆၸိုင် သမ်ႉႁဵတ်းၽိတ်း ၽူႈႁဵတ်းၽိတ်းၼၼ်ႉ ၶိုၼ်းၵႂႃႇမႃး ၶီႇၶိုင်ၶႅင်ႇ ၽူႈထုၵ်ႇၵၼ်ၼေႃႈ လီၵူဝ်ၼႃႇ လီၵူဝ်ၼႃႇ မၼ်းတီႈသုတ်းတီႈယဝ်ႉ ပဵၼ်ၽႂ်လႃႇ လီၵူဝ်ၼႃႇၼႆ ပဵၼ်သူၸဝ်ႈႁဝ်းၶႃႈ ၵူႈၵေႃႉၼႆ ၵမ်းလဵဝ်ဢႃႈ။ တႃႇပဵၼ်ပုထုၸၼ်ႇ တင်းသဵင်ႈၼႆႉ တႃႇပဵၼ်ပုထုၸၼ်ႇ တင်းသဵင်ႈၼႆႉ လီၵူဝ်လီၽၢၼ်ႉမၼ်းၼႃႇ တေဢမ်ႇႁူႉတီႈတူၵ်းမၼ်းလႆႈ ဢမ်ႇႁူႉတီႈသုတ်းမၼ်းလႆႈ။ ၼႆလႄႈ ဢၼ်ၼႆႉ သၵတႃႇၵၢမ်ႇၶဝ်ၸဝ်ႈ ၼႂ်းၸၼ်ႉၶွင်ၸဝ်ႈႁဝ်းၼႆႉ ၶဝ်ဢဝ်ၼိပ်ႉပၢၼ်ႇ ဢၼႃႇၵၢမ်ႇၶဝ်ၸဝ်ႈ တေယူႇၶိုၼ်ႈပဵၼ် ဢၶႂ်ႈမႃး လူဝ်ႇထိုင်ဝႃႈ တီႈရႁၢၼ်းတၢႆလႄႈ လူဝ်ႇဢဝ်မႃးဢဝ်ၽူဝ် လူဝ်ႇၶဝ်ႈဝႃႈ တႄႉတီႈၼိပ်ႉပၢၼ်ႇၼၼ်ႉၵူၺ်းယဝ်ႉ။ ပေႃးၼၼ် ႁူႉတီႈသုတ်းတီႈယဝ်ႉယဝ်ႉ ပုထုၸၼ်ႇႁဝ်းၼႆႉ ပုထုၸၼ်ႇတင်းလၢႆၼႆႉ ၵဝ်ႁူႉတီႈသုတ်းတီႈယဝ်ႉ ဢမ်ႇႁူႉမၼ်း တၢင်းၶႂႃမၼ်းၼႆႉၵေႃႈ ဢမ်ႇႁူႉ မိူၼ်ၵၼ် မၢၵ်ႇၶၢၼ်ႁူင်ႇ မၢၵ်ႇၶၢၼ်ႁူင်ႇၼႆႉ မၼ်းႁူင်ႇတူၵ်းမႃးၼႆႉ ၸႂ်ႈတူဝ်မႆႉၶၢၼ်ၼၼ်ႉ မီးၼၢမ်တီႈတူၺ်းၼၢမ် မီးၶီႈဝူဝ်းၶီႈၵႂၢႆးတီႈတူၺ်းၶီႈဝူဝ်းၶီႈၵႂၢႆး မီးၶူၼ်မီးဢုင်ႇတီႈတူၺ်းၶူၼ်ၵေႃႈဢူဝ်း မီးမႆႉတီႈတူၺ်းၸွၵ်ႇ တီႈတူၺ်းမႆႉတူၺ်းၸွၵ်ႇ တူၺ်းၸွၵ်ႇၼၼ်ႉ မီးမႄးၵူႈလူင် တီႈတူၵ်းၶႆႇမူၼ်ႇ မႄးၵူႈလူင် မီးပူမီးၽႄး တီႈတူၵ်းၶႆႇမူၼ်ႇ ပူမူၼ်ႇၽႄး ဢုပမႃႇ ၸႅတ်ႈမိူၼ်ၼၼ် မိူၼ်မၢၵ်ႇၶၢၼ်ႁူင်ႇယဝ်ႉ။ ဢုပၵၢၼ်ႇၶဝ်ၼႆႉ ၵၢၼ်ၶဝ်ႁူင်ႇၼၼ်ႉၼႆႉ မိူၼ်ၵၼ်ၼႃႇ။ ၵူၼ်းလီတႄႇၵၼ်သေ ပုထုၸၼ်ႇၶဝ်ၼႆႉ တေတၢႆမႃး လႄႈၼႆႉ ဢုပတၢၼ်ႇဢမ်ႇလီ ဢုပတၢၼ်ႇ ၵႂႃႇၸပ်းတီႈဢၼ်ဢမ်ႇလီၼႃႇ ဢသၢၵ်ႈသမ်ႉၶၢတ်ႇ ဢၼ်ၼၼ်ႉ မၼ်းဢမ်ႇလႆႈၸႂ်ၼေႃႈ။ မၼ်းဢသၢၵ်ႈသမ်ႉၶၢတ်ႇ ပေႃးဢသၢၵ်ႈၶၢတ်ႇၵေႃႈ လႆႈၶၢတ်ႇၼႆလႄႈဝႃႈ သမ်ႉၵႂႃႇတႄႇထႅင်ႈမၼ်းၼႃႇ။ မၼ်းပဵၼ်ၼႆၵႂႃႇ တီႈတီႈဝႃႈ ယၢဝ်းၵႂႃႇ ယၢဝ်းၵႂႃႇၵမ်းၼႆႉ ပိၼ်ႈပေႃးဢမ်ႇလီ ဢွၼ်ႇယူႇ ဢွၼ်ႇယူႇ ၽဵတ်း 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 တူဝ်ၸဝ်ႈၼႆႉ သမ်ႉၶိုၼ်းၵႂႃႇမိူင်းငရၢႆး ၸင်ႇႁူႉတီႈယဝ်ႉ တီႈသုတ်းတီႈဝၢႆးလႆႈသေပွၵ်ႈၼႆႉ ဝႃႈမၼ်းပၼ်ႇတူဝ် ပတိၸ်ႉၸသမုပ်ႉပၢတ်ႈ သင်ၵေႃႈဝႃႈ ၵေႃႈမိူၼ်ဢဝိၸ်ႉၸႃႇ တၢင်းၵႂႃႇၸင်ႇၵူၼ်းၼိပ်ႉ တႃႇႁၼ်သမ်ႉၽိတ်းထႅင်ႈ ဢဝိၸ်ႉၸႃႇသုမ်ႇဝႆႉ ဢမ်ႇႁၼ်ရုပ်ႈၼၢမ်ႇတူဝ်ၸႂ် ဢမ်ႇႁူႉၸၵ်းရုပ်ႈၼၢမ်ႇတူဝ်ၸႂ် ဢၼိၸ်ႉၸ တုၵ်ႉၶ ဢၼတ်ႉတ လၵ်ႉၶၼႃႇ ယူႇသၢမ်ပႃး ရုပ်ႈၼၢမ်ႇတူဝ်ၸႂ်ၼႆႉ မၼ်းဢမ်ႇတဵမ်ၼႆ မၼ်းပဵၼ်ၽပ်ႉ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  ပဵၼ်ဢမ်ႇႁၼ် ၵေႃႈမိူၼ်ဢဝိၸ်ႉၸႃႇ တၢင်းၵႂႃႇၸင်ႇၵူၼ်းၼိပ်ႉ တႃႇႁၼ်သမ်ႉၽိတ်းထႅင်ႈ ဢဝ်ၽိတ်းဢဝ်ၵူၼ်း ထၢင်ႇၼၼ်ႉတေလီ ထၢင်ႇၼႆႉတေလီၼႆႉ ထၢင်ႇၵေႃႈဝႃႈ တေလီ ၸင်ႇသပ်းသိင်ႇမၢင်ႇမိူင်း ႁဝ်းမႃးၼႆႉၵမ်းၼႆႉ ဢၼ်ၼၼ်ႉပဵၼ်ၽီတေၸႃႉ ၵေႃႈပဵၼ်ထၢင်ႇတေၸႃႉ ၵေႃႈပဵၼ်သထေးသူႇၸႂ်တေၸႃႉ ၵေႃႈပဵၼ်ၶုၼ်တေၸႃႉ ၵေႃႈမႃးမီးပဵၼ်မီးၶၼ်ၼႆႉတေၸႃႉ ၼႆ ၸင်ႇသပ်းသိင်ႇမၢင်ႇမိူင်းၼႆႉ ဝူၼ်ႉၸႂ် ဝူၼ်ႉၸႂ်ထိုင်တီႈတီႈဢႃႈ ၸင်ႇဝႃႈ ၵၢမ်ႇသၢမ်မဵဝ်း ၸင်ႇၶတ်းၸူမ်းၽၢင်ၼႆၵမ်းၼႆႉ ၵၢမ်ႇသၢမ်မဵဝ်းၼႆႉ ပုၺ်ႇၺႃႇပိသင်ႇၶႃႇရ ပုၺ်ႇၺႃႇပိသင်ႇၶႃႇရ ဢၼိၼ်ႇၸႃႇပိသင်ႇၶႃႇရ ပုၺ်ႇၺႃႇပိသင်ႇၶႃႇရ ၵၢၼ်ႁဵတ်းၵၢၼ်လီ ၵၢၼ်တႃႇၼ ၵၢၼ်သီႇလ သမထ ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်း ၼိပ်ႉပၢၼ်ႇ ၵူၺ်းၼႃႇ သမ်ႉသုတ်းတွင်းဝႃႈ ႁႂ်ႈပဵၼ်ၽီ ႁႂ်ႈပဵၼ်ၵူၼ်းလီ ႁႂ်ႈမၢၵ်ႈမီး ႁႂ်ႈလီပဵၼ် ႁႂ်ႈၵျႃႉ ႁႂ်ႈၵတ်ႉ ႁႂ်ႈၶွင်ႇ ႁႂ်ႈႁၢင်ႈလီမီးမၢၵ်ႈ ႁႂ်ႈမီးငိုၼ်းမီးၶမ်း မီးၵႅဝ်ႈမီးသႅင် မီးလုၵ်ႈလီလၢင်းလီ ၸဝ်ႈလီၽူဝ်လီ မေးလီ ဢတႃႉမီးၵႂႃႇၸိူဝ်းၼၼ်ႉ ဢဝ်ၽိတ်းဢဝ် သမ်ႉႁဵတ်းပုၺ်ႇၺႃႇပိသင်ႇၶႃႇရ ႁဵတ်းၵႃႈယူႇၵွၼ်ႇၵေႃႈ ပုၺ်ႇၺႃႇၼႆႉ ၺႃႇတူဝ်ၼၼ်ႉ မၼ်းၶျႃး ပုၺ်ႇၺႃႇ ၶေႃႈဝႃႈၵၢၼ်လီ ၵူၺ်းၵႃႈ ဢတူဝ်ဢၼ်ၶျႃးၺႃႇတူဝ်ၼၼ်ႉ ဢပိသင်ႇၶႃႇရ ၶတ်းၸႂ်ႁဵတ်း ၶတ်းၸႂ်ႁဵတ်းၵၢၼ်လီၵေႃႈ မုင်ႈမွင်း ၶႅင်ႇၸၢတ်ႈၼႃႈပၢၼ်လီ မၼ်းပဵၼ်ၽဝ ၽဝၶႅင်ႇၸၢတ်ႈၼႃႈၼၼ်ႉ မုင်ႈမွင်းဢဝ်ၵၼ် ၵၢမ်ႇသၢမ်မဵဝ်းၼႆႉ ပုၺ်ႇၺႃႇပိသင်ႇၶႃႇရ ပုၺ်ႇၺႃႇပိသင်ႇၶႃႇရ ဢၼ်ၼႆႉ သမ်ႉႁဵတ်းၽိတ်းႁဵတ်းပိူင်ႈၵေႃႈ ပိူဝ်ႈ ႁဵတ်းၵႂႃႇ လွင်ႈဢဝ်ပိူၼ်ႈတၢႆ လွင်ႈလၵ်ႉၵိၼ်ဢဝ်ၶူဝ်းၶွင်ပိူၼ်ႈ ၸူၼ်ဢဝ်ၶူဝ်းၶွင်ပိူၼ်ႈ ၺႅတ်ႈပွမ်လွင်ႈပႂ်ႉ ၵျၢမ်ႇႁိၼ်ၵျၢမ်ႇႁူင်ႇ ၵျၢမ်ႇတိုၵ်ႉၵျၢမ်ႇလၵ်ႉ ၵျၢမ်ႇၸၢၵ်ႈၵျၢမ်ႇၸၼ် ၵျၢမ်ႇလိၼ်ၵျၢမ်ႇလႅၼ် ၵျၢမ်ႇဢဝ် တင်းမူတ်းတင်းသဵင်ႈ တူဝ်ၼၼ်ႉတူဝ် သမ်ႉၶိုၼ်းႁဵတ်းထႅင်ႈၵၢၼ်လီၼၼ်ႉ ပုၺ်ႇၺႃႇပိသင်ႇၶႃႇရ ပႃႇၼႃႇတိပႃႇတႃႇတိၼႃႇ ၵၢမ်ႇသုမုၵ်ႉပႃႇတိလႃႇ တူဝ်ၼၼ်ႉ သမ်ႉၶိုၼ်းႁဵတ်းၽိတ်းထႅင်ႈ ဢၼိၼ်ႇၸႃႇပိသင်ႇၶႃႇရ မႃးႁဵတ်းသၢင်ႈႁၢင်ႈပွင်ထႅင်ႈ ပေႃးလႆႈလေႃးၵီႇၸၢၼ်ႇ ပေႃးလႆႈၸၢၼ်ႇၼႆ ပေႃးလႆႈၺၢၼ်ႇ ၸိူင်ႉၼၼ် မၼ်းလႆႈလီၸႃႉ ဝႃႈၼႆသေ မႃးဢဝ်တူၺ်းၵႃႈသႅင်ၶဝ် ဝႃႈၸႃႉမီးၵႂႃႇၼၼ်ႉလၢႆလၢႆ ဝိပသ်သၼႃႇတြႃးၼၼ်ႉၵေႃႈၶဝ်ႈ ငဝ်ႈတူၺ်းမႃးတူၺ်းၵႂႃႇၼၼ်ႉၵေႃႈ ဢမ်ႇထိုင် ပေႃးၸိုင်ဝႃႈ ႁွတ်ႈၸႂ်ၼိမ်ႁဵတ်းၵႂႃႇၸိူင်ႉၼၼ်မၼ်း တေႃႇထိုင်မိူဝ်ႈ ဢပၼ်ႇၼႃႇၸၢၼ်ႇ ဝိၼ်ႇၵႂႃႇလႆႈလႆႈတႄႉ ဝိတၵ်ႉဝိၸႃႇရ ပီႇတိသုၶ ဢေႇၵၵ်ႉၵတႃႇ လေႃးၵီႇၸၢၼ်ႇၵေႃႈလႆႈတႄႉ ပေႃးလႆႈတႄႉယဝ်ႉ ဝႃႈၼႆၸိုင် ဢၵျူဝ်းမၼ်းၼၼ်ႉ ဢပၼ်ႇၼႃႇၸၢၼ်ႇ ထိုင်ၼႆလႄႈ လႆႈတၢႆၵႂႃႇ ဝႃႈၼႆ ၸဝ်ႈတီႈမိူင်းသၢင်ၵူၺ်းၵွၼ်ႇ။ ၸဝ်ႈမိူင်းသၢင်ယဝ်ႉၵေႃႈ သေႃးတႃႇပၼ်ႇပဵၼ်လႆႈ သေႃးတႃႇပၼ်ႇပဵၼ်လႆႈ ၵႂႃႇပဵၼ်သၢင်ပုထုၸၼ်ႇ ယဝ်ႉၵေႃႈ ၵူၺ်းႁဵတ်းမႃးၸိူင်ႉၼၼ်ၼၼ်ႉၸိုင် ၵႂႃႇပဵၼ်ၽီၵေႃႈ ၽီပုထုၸၼ်ႇ၊ ၵႂႃႇပဵၼ်သၢင်ၵေႃႈ သၢင်ပုထုၸၼ်ႇ၊ ပဵၼ်ၵူၼ်းၵေႃႈ ပဵၼ်ၵူၼ်းပုထုၸၼ်ႇ။ ပုထုၼႆႉ ၸၼၼႆႉၵူၼ်း၊ ပုထုၸၼ ပဵၼ်မတၵ။ ပုထုၼႆႉ ၼႃထိုဝ်ၵူၼ်း ၼပ်ႉၼႃၵူၼ်း ၼႃထိုဝ်ၼႆႉ ၵူၼ်းၼႃထိုဝ် ၽီၼႃထိုဝ် သၢင်ၼႃထိုဝ် ၵႂႃႇပဵၼ်ၼႂ်းပုထုၸၼ်ႇ။ ၸိူဝ်းၼၼ်ႉပဵၼ် သင်ၶိုၼ်းမိူၼ်ၵၼ် မၢၵ်ႇၽၢၼ်လူင်မိူၼ်ၵၼ်ၼၼ်ႉ ၸင်ႇဝႃႈ ပုၺ်ႇၺႃႇပိသင်ႇၶႃႇရ ဢပုၺ်ႇၺႃႇပိသင်ႇၶႃႇရ ဢၼိၼ်ႇၸႃႇပိသင်ႇၶႃႇရ ၵၢမ်ႇသၢမ်မဵဝ်း ၸင်ႇၶတ်းၸူးၽႃႈ ဝႃႈၸိူင်ႉၼႆ ၵႃႈၼႆႉ ၼိုင်ႈသမ်ႉႁဵတ်းသင် ၵၢၼ်ပႃႇၼႃႇ ၵၢၼ် သမ်ႉမႃးႁဵတ်းသင် ၵၢၼ်လေႃးၽ ၵၢၼ်တေႃးသ ၵၢၼ်မေႃးႁ သမ်ႉပဵၼ်သင် မၼ်းၵေႃႈပဵၼ်ၵၢမ်ႇသၢမ်မဵဝ်းၵေႃႈ ၸင်ႇၶတ်းၸူးၽႃႈ။ ပေႃးပဵၼ်ၼၼ်ယဝ်ႉ ၵေႃႈဝႃႈ ၵၢမ်ႇသၢမ်မဵဝ်း ၸင်ႇၶတ်းၸူးၽႃႈ။ မိူဝ်ႈဢၼ်တေတၢႆၼၼ်ႉၼႃႇ ၼင်ႇႁိုဝ်လႆႈၵၢၼ်လီၵၢၼ်ဢမ်ႇလီ တင်းမူတ်းတင်းသဵင်ႈ ရူႇပႃႇရုင်ႇ တၵ်ႉၵႃႇရုင်ႇ ၵႃႇမႃႇရုင်ႇ ၵေႃႈလႆႈပႃႇရုင်ႇ ၵႃႇမႃႇရုင်ႇ ဢႃႇရုင်ႇႁူၵ်းပႃး ၽၢႆႇၼွၵ်ႈႁူၵ်းဢၼ် ၽၢႆႇၼႂ်းႁူၵ်းဢၼ်။ ၽူႈမႃးပုင်ႇတေႃႇလေႃႇၵၼ်ၼႆႉ ၽတ်ႉထ ၵမ်းၼႆႉ ဢွၼ်ၵူၼ်းမႃးၵၼ်ၼႆလူး။ ၼႆႉ ဢၼ်ၼႆႉၼေႃႈ ဢၼ်ၼႆႉၼေႃႈ ၽတ်ႉထၼႆႉ ၶဝ်ထူပ်းသႂ်ႇၵၼ်။ သဵင်သမေႃးမႃးၼၼ်ႉၵေႃႈ ၽတ်ႉထယဝ်ႉ ထူပ်းသႂ်ႇၵၼ်။ ၵူၼ်းၼႆႉ ၸႂ်တူဝ်ၼၼ်ႉ ပေႃးလီၵေႃႈ သမ်ႉ ပေႃးလီ ပေႃးယိင်ႈသႂ်ႇၵျႃႉ ၸိူဝ်းၶႃႈပဵၼ်လေႃးၽ။ ပေႃးသႂ်ႇ ပေႃးဢမ်ႇသႂ်ႇၵျႃႉ ၸိူဝ်းၶႃႈပဵၼ်တေႃးသ။ တူၺ်းလူႉႁၼ်လူႉလႄႈ ဢမ်ႇႁူႉ၊ ယိၼ်းလူႉလႄႈ ဢမ်ႇႁူႉ၊ လဵၼ်ႈလူႉလႄႈ ဢမ်ႇႁူႉ၊ ၵိၼ်လူႉလႄႈ ဢမ်ႇႁူႉ၊ ၶီႈတိူဝ်ႉလူႉလႄႈ ဢမ်ႇႁူႉ၊ ဝူၼ်ႉလူႉလႄႈ ဢမ်ႇႁူႉ ပေႃးၼႆ သမ်ႉပဵၼ်မေႃးႁ သဵင်ႈသဵင်ႈ။ သမ်ႉပဵၼ်ဢၵုသူဝ်ႇ တြႃးထႅင်ႈ။ လေႃးၽဢၵုသူဝ်ႇ တေႃးသဢၵုသူဝ်ႇ မေႃးႁဢၵုသူဝ်ႇ သမ်ႉၶိုၼ်းပဵၼ်ထႅင်ႈ ၶိုၼ်းပဵၼ်ထႅင်ႈ။ ဢၼ်လီဢၼ်ၸႃႉ တင်းမူတ်းတင်းသဵင်ႈ လႆႈၶၢမ်ႇတၢင်ႇၼၼ်ႉလႄႈ မၼ်းလႆႈၶၢမ်ႇတၢင်ႇ။ ဢၼ်ၶၢမ်ႇတၢင်ႇၼၼ်ႉ ၸင်ႇဝႃႈ ဝိၺိၺ်ႇၼႃႇရုပ်ႈ တရႃႇယတၼ ၽတ်ႉထဝေႇတၼႃႇၼႆႉ ပေႃးထူပ်းၶဝ် လႆႈၶၢမ်ႇၸႃႉဝေႇတၼႃႇ။ ဢၼ်ဝေႇတၼႃႇၼၼ်ႉ ပေႃးလီသမ်ႉယိၼ်း ၽႂ်ၸႃႉၸဵဝ်းသမ်ႉယိၼ်း ပဵၼ်လေႃးၽတၼ်ႇႁႃႇ။ ပေႃးပဵၼ်တၼ်ႇႁႃႇၵႂႃႇယဝ်ႉ ပေႃးၼႆ တၼ်ႇႁႃႇၼၼ်ႉ ႁဝ်းဝႃႈ ၸႂ်မီးၼႆလႄႈ တီႈၵွၼ်ႇတႄႉယဝ်ႉ ၸႂ်မီး ၸႂ်ၽႂ် ၸႂ်ၼႃႇ ပဵၼ်တၼ်ႇႁႃႇယဝ်ႉၼႃႇ။ ၸႂ်ၽႂ် ၸႂ်မီး ၸႂ်ၸႃႉၼၼ်ႉ ပဵၼ်တၼ်ႇႁႃႇ။ ၸႂ်ၸပ်းၼၼ်ႉ ပဵၼ်ဢုပႃႇတၢၼ်ႇယဝ်ႉ။ ဢိတ်းဢိတ်းဢွၼ်ႇၵၼ် ၵႄႇမႃး ဢၼ်ၸႂ်မီးၼၼ်ႉ မိူဝ်ႈၸႂ်ၸပ်းၽၢတ်ႇၼၼ်ႉ ပဵၼ်ဢုပႃႇတၢၼ်ႇယဝ်ႉ။ ၵေႃႈၶိုၼ်းမႃးပဵၼ်ဢုပႃႇတၢၼ်ႇထႅင်ႈ။ ၵေႃႈပဵၼ်ဢုပႃႇတၢၼ်ႇထႅင်ႈဝႃႈ ၵူၺ်းၼၼ်ႉ လွင်ႈၶၢမ်ႇတၢင်ႇ တၼ်ႇႁႃႇတၢင်ႇၼမ်ၶိုၼ်း ဢုပႃႇတၢၼ်ႇၵိုတ်းပႃး ၸင်ႇပဵၼ်မႃးပေႃႇငဝ်ႈ မၼ်းၶိုၼ်းပဵၼ်ငဝ်ႈထႅင်ႈၵမ်းၼိုင်ႈ ၶိုၼ်းဝႃႈမႃးမိူဝ်ႈၵႆႈၼၼ်ႉယဝ်ႉ။ သမ်ႉၶိုၼ်းႁဵတ်းထႅင်ႈ ပုင်ႇၺႃႇပိသင်ႇၶႃႇရ ပုင်ႇၺႃႇပိသင်ႇၶႃႇရ ဢၼုၺ်ႇၺႃႇပိသင်ႇၶႃႇရ ၸင်ႇသမ်ႉပဵၼ်မႃးထႅင်ႈ ၽဝ ၵမ်ႇမၽဝယဝ်ႉ။ ပေႃးၵမ်ႇမၽဝယဝ်ႉ ပေႃးၼႆ ဢုပပတိၽဝ ၶိုၼ်းပဵၼ်သင်ႇၶႃႇထႅင်ႈၼၼ်ႉၼႆ ပႃး ၸင်ႇပဵၼ်မႃးပေႃႇငဝ်ႈ လၢႆးၵၢၼ်ႁဵတ်းထႅင်ႈၵၢၼ် ၸႃႇတိမၢၼ်ႇၶိုၼ်း တၢင်းႁဵတ်းထႅင်ႈၵၢၼ် ၸႃႇတိမၢၼ်ႇၶိုၼ်း ၸႃႇတိမၢၼ်ႇၶိုၼ်းၼႃႇ ၶိုၼ်းပဵၼ်ၸႃႇတိ ပေႃးပဵၼ်ၸႃႇတိယဝ်ႉ ဝႃႈၼႆ ၸရႃႇၼႆႉ လွင်ႈတၢင်းထဝ်ႈလူင် ၸိူင်ႉႁဝ်းၸႂ်တေလူၼႆႉ မၼ်းတေလႆႈပဵၼ်မႃးထႅင်ႈ ၸင်ႇလႆႈထဝ်ႈၶိုၼ်းတၢႆ ပေႃးတေသင်ႇၵဵဝ်ႇၼႆႉ ၸႃႇတိမၢၼ်ႇၶိုၼ်းပဵၼ် ၸင်ႇလႆႈထဝ်ႈၶိုၼ်းတၢႆ ၽၢင်ၸႂ်ၶၢႆလိူတ်ႇမႆႈ ၸႃႇတိ ပေႃးၸႃႇတိပဵၼ်ၼႆ ၸရႃႇလႄႈမရၼ ၸရႃႇၼႆႉထဝ်ႈ မရၼ လွင်ႈတၢင်းတၢႆ ၸင်ႇလႆႈထဝ်ႈၶိုၼ်းတၢႆ ၽၢင်ၸႂ်ၶၢႆလိူတ်ႇမႆႈ သေႃးၵ ပရိတေႇဝၼႆႉ ၶိုၼ်းၼမ်ႉတႃယွတ်ႇ တုၵ်ႉၶပွတ်ႇၸၵ်းလႅဝ် တေႃးမၼသ ၽုၵ်ႇၵွၼ်ႇမႆႉၵၢင်ၵေႃႉ ဢုပႃႇယႃႇသ ၶီႈတွၼ်ႉဢုတ်းၶမ် ဢုတ်းသိင်ႇမူဝ်းဢုတ်း သမ်ႉၶီႈတွၼ်ႉဢုတ်းၶမ် ႁႂ်ႈတွင်းၵၼ် မႆႈတွင်းၵၼ် ၶီႈတွၼ်ႉဢုတ်းမႆႈႁွၼ်ႉလိူဝ်ၼႃႇ ၼႆၶိုၼ်းပၼ်ၵုင်ႇဝႃႈ ၸၼ်ႉတီႈၵူႈ ၵၢၼ်ပုထုၵၢၼ်ၼႆႉ ပဵၼ်ဢႃႇယုတိ တိၵ်းလႄႈ ႁႃတီႈယဝ်ႉတီႈဝၢႆးမၼ်းၼႆႉ တႄႉဝႃႈ ငဝ်ႈမၼ်းၼႆႉၵေႃႈ ပဵၼ်ဢဝိၸ်ႉၸႃႇ တၢင်းပႃႇၸၢင်ႇတိူင်းမိတ်ႈ တၢင်းဢၼ်သမ်ႉၽိတ်းထႅင်ႈ ထၢင်ႇၵိူဝ်းဝႃႈ တၵ်းလီ တႅင်ႇသတ်းသီမၢင်ႇမူင်ႈ ၸင်ႇဝႃႈ ၵၢမ်ႇသၢၼ်မဵဝ်း တႅင်ႇၶတ်းၸူဝ်ႈၽႃႈ ၸၢႆးၸႂ်သိုပ်ႇၵတ်းၵတ်း ယုၵ်ႉၼမ်ႉထတ်းထႅမ်လွင်ႈ ႁူၵ်းဢႃႇယတၼ ၽတ်ႉထၵေႃႈႁူၵ်းဢၼ် ပိူဝ်ႈၼၼ် လွင်ႈၶၢမ်ႇတၢမ်ႇ တၼ်ႇႁႃႇၵၢမ်ႇၼမ်ၶိုၼ်း ဢုပႃႇတၢၼ်ႇၵုပ်ႉပႃး ၸင်ႇပဵၼ်မႃးၵေႃႇငဝ်ႈ ဢုပႃႇတၢၼ်ႇၵုပ်ႉပႃး ၸင်ႇပဵၼ်မႃးၵေႃႇငဝ်ႈ လႃႈတၢင်းႁဵတ်းထႅင်ႈၵၢၼ် ၸႃႇတိမၢၼ်ႇၶိုၼ်းပဵၼ် ၸင်ႇလႆႈထဝ်ႈၵုပ်ႉတၢႆ ၽၢင်ၸႂ်ၶၢႆလိူတ်ႇမႆႈ ၶိုၼ်းၼမ်ႉတႃယွတ်ႇ တုၵ်ႉၶပွတ်ႇၸၵ်းလႅဝ် ၽုၵ်ႇၵွၼ်ႇမႆႉၵၢင်ၵေႃႉ ၶီႈတွၼ်ႉဢုတ်းၶမ် သိင်ႇမူဝ်းဢုတ်း ယွမ်းဝႆႉၵေႃႈ ၸိူင်ႉၼႆ ဝႃႈတီႈပတိၸ်ႉၸသမုပ်ႉပၢတ်ႈၼႆႉ မၼ်းပၼ်ႇတူင်ႇ ပၼ်ႇတူင်ႇၸိူင်ႉၼႆ တီႈယဝ်ႉမၼ်းတႄႉတႄႉ ပတိၸ်ႉၸသမုပ်ႉပၢတ်ႈ ပၼ်ႇတူင်ႇၵၼ်ၵႃႈၼႆႉၼႆႉ မီးတီႈဢၵျွင်းတြႃးလႄႈ ဢၵျူဝ်းတြႃးၵူၺ်းယဝ်ႉ။ ဢၵျွင်းတြႃး ဢၵျူဝ်းတြႃးၵူၺ်း ၶိုၼ်းဝႃႈ ၸၵ်းပဵၼ်ဝႃႈ ၽီၶဝ်သၢင်ၶဝ် မိူဝ်ႈလႂ်ၵေႃႈၼႆ ဢၼ်ၶဝ်ပဵၼ်ၽီပဵၼ်သၢင်ၼၼ်ႉ ၵူၺ်းၶႃႈၼႆႉ ၶဝ်ၵႂႃႇပဵၼ်ၼႃႇၼႆ ပဵၼ်ဢၵျွင်းတြႃး ပဵၼ်ဢၵျွင်းတြႃး ၸွင်ႇယဝ်ႉၼႆ ဢမ်ႇယဝ်ႉ ၸိူင်ႉႁိုဝ် ၶိုၼ်းပၼ်ႇလူင်း မိူဝ်ႈၵႆႈၼၼ်ႉယဝ်ႉ။ ၵွပ်ႈပိူဝ်ႈ ဢၵျူဝ်းတႃႇၼ ဢၵျူဝ်းသီႇလ ဢၵျူဝ်းၵမ်ႇမထၢၼ်ႇၼႃႇ ၽႅဝ်ၵႂႃႇတီႈမိူင်းသၢင်ပုၼ်ႉ ၽႅဝ်သေယဝ်ႉၵေႃႈ ၵွပ်ႈပိူဝ်ႈၼၼ် ပဵၼ်ပုထုၸၼ်ႇ ဢမ်ႇလႆႈပဵၼ်သေႃးတႃႇပၼ်ႇ သၵတႃႇၵၢမ်ႇၶဝ်ၼၼ်ႉ ၸိူင်ႉၼႆၸိုင် မၼ်းမီးတီႈယဝ်ႉတီႈသုတ်း တီႈဝႃႈ ပၼ်ႇၶိုၼ်းလူင်းမႃးထႅင်ႈ တိၵ်းတိၵ်းၼၼ်ႉယဝ်ႉ။ ဢၼ်ၶဝ်ပဵၼ်ၽီပဵၼ်ၽၢင် မီးဢၵျွင်းၵျႃး ၵၢၼ်လီၵၢၼ်ထုၵ်ႇၵၢၼ်ၼႆႉ ၸင်ႇမိူဝ်းပဵၼ်ၼႃႇ။ ပေႃးၼႆ ၽြႃးရႁၢၼ်းတႃႇၶဝ်ၸဝ်ႈၼႃႇ ၽြႃးရႁၢၼ်းတႃႇၶဝ်ၸဝ်ႈၵေႃႈ မီးဢၵျွင်းၵျႃး ဢၵျွင်းၵျႃးဢၼ်လႂ် ပေႃးၼႆၸိုင် ဢၼ်ဢွၼ်ၵၼ်ၵျၢင်ႉၵမ်ယူႇ သမထ ဢၼ်ဢွၼ်ၵၼ်ၵျၢင်ႉၵမ်ယူႇ သမထ ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်း တြႃး ၸိူင်ႉဢပွႆႇႁဝ်းၶဝ် မိူင်းၼၢႆး လၢင်းၶိူဝ်း ဢၼ်ထႅဝ်မႃး ဝၼ်းမိူဝ်ႈၼႆႉ ၼမ်ႉၸၢင် ပၢင်လူင် လွႆလႅမ် ၵူႈတီႈၵူႈလႅၼ်ၼႆႉ ဢၼ်ဢွၼ်ၵၼ်ၼႆႉ ၽၢင်ႁၢင်ႈပွင် ဝိပသ်သၼႃႇ ၵမ်ႇမထၢၼ်း တြႃးၼႆႉ ၵေႃႈပိူဝ်ႈၵျၢင်ႉၵမ်ႁဵတ်းဢၼ်ၼႆႉလႄႈ မူႇလၽူႇတ ငဝ်ႈမၼ်းၼၼ်ႉ ၼႃႇမရူႇပ ပရိတ်ႉၸေႇတၺၢၼ်ႇ ပၸ်ႉၸယပရိၵ်ႉၵႁၺၢၼ်ႇ ၵျၢင်ႉၵႂႃႇလီလီ ပေႃးၼႆၸိုင် ႁႂ်ႈတူၵ်းလွၵ်း ပိတ်ႉၸုပၢၼ်ႇလီလီၼၼ်ႉ ၵျၢင်ႉၵႂႃႇႁဵတ်းၵႂႃႇ ၵျၢင်ႉၵႂႃႇႁဵတ်းၵႂႃႇ ပေႃးၼႆ ယဵတ်ႇၶိုၼ်ႈမႃးထႅင်ႈ သမၵၼၺၢၼ်ႇ တေႁၼ်မႃး လၵ်ႉၶၼႃႇ ယေးသၢမ်ပႃး ဢၼိၸ်ႉၸ တုၵ်ႉၶ ဢၼတ်ႉတ ႁၼ်ပေႃႇၸႅင်ႈမႃး ၼႂ်းတူဝ်ၼႂ်းၸႂ်ႁဝ်းၸဝ်ႈၵဝ်ႇယဝ်ႉ။ ၵမ်းၼႆႉ ၵုတိယၽယၺၢၼ်ႇ ပဵၼ်ၵၺၢၼ်ႇ တေၽႅဝ်ၶိုၼ်ႈမႃးထႅင်ႈ ဢၼ်ၵိုတ်းၼႆႉ သမ်ႉၵျၢင်ႉၵိုတ်းထႅင်ႈ တိၵ်းတိၵ်း ပေႃးၼႆၸိုင် ၽယၺၢၼ်ႇ ဢႃႇထိၼဝၺၢၼ်ႇ မၼ်းၵူဝ်မႃး ၵူဝ်ၶိုၼ်ႈမႃး တီႈရုပ်ႈၼၢမ်ႇတူဝ်ၸႂ်ၼႆႉ ၵူဝ်မႃး ၶိူဝ်းသင်ႇၶႃႇရလူင်ၼႆႉ ၶိူဝ်းသင်ႇၶႃႇရ သင်ႇၶႃႇရ ၵေႃႈ သမ်ႉမၼ်းပဵၼ်ရုပ်ႈၼၢမ်ႇတူဝ်ၸႂ်ၼၼ်ႉၼႃႇ ၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸိတ်ႉတသင်ႇၶႃႇရ ဝႃႈမၼ်းၵူဝ် ၵူဝ်ထၢင်ႇၵေႃႈ ၽၢၼ်ႇယွင်ႇယၢၼ်ဝႆႉ ထၢင်ႇၵေႃႈ မီးတီႈယူႇတီႈသဝ်းၼႂ်းၼႄႇ ထၢင်ႇၸီးဝိတ်ႉၵေႃႈ ႁႃတီႈယူႇၵေႃႈဢမ်ႇမီး ယိၼ်းၵူဝ်တႄႉ ယိၼ်းၽၢၼ်ႇတႄႉ ၵူၺ်းဝႃႈ မႃးႁူဝ်တေႃႇတိၼ် တိၼ်တေႃႇႁူဝ်ၼႆႉ ဢၼ်တီႈလီမီးဢၵျူဝ်းၼၼ်ႉ မီးသင် ယိၼ်းၽၢၼ်ႇ ယိၼ်းၸၢၼ်ႈ ယိၼ်းမိူဝ်ႇ ယိၼ်းႁၼ်ဢပျတ်ႈလူင်လႄႈၼၼ်ႉ ဢၼ်မီးဢၵျူဝ်း တႃႇတေလႆႈၵိူဝ်းလီၼၼ်ႉ မီးသင်သေမဵဝ်းၼႆႉ ဢႃႇထိၼဝၺၢၼ်ႇ ၽႅဝ်မႃးၼႂ်းတူဝ်ၼႂ်းၸႂ်ၼၼ်ႉ ဢၼ်ၵျၢင်ႉၵမ် ဝိပသ်သၼႃႇ ၵမ်ႇမထၢၼ်းတြႃး ဢၼ်မႃးတွင်းၵၢၼ် မႃးၵၢၼ်တွင်း ဢၼ်ႁဝ်းဢွၼ်ၵၼ်ႁဵတ်းၽၢင်ႁၢင်ႈပွင် မီးၼႃႇပပ်ႉပိူင် ဢၼ်ၽြႃးပဵၼ်ၸဝ်ႈႁေႃးၵႂႃႇဝႆႉ သိၵ်ႉၶၼ်ႇတေႃးဝႃႇ သိၵ်ႉၶႃႇမိတိ ပၸႃႇၼႃႇတိ ၵႂႃႇၵေႃႈႁူႉ တုၵ်ႉၵေႃႈႁူႉ ၼင်ႈၵေႃႈႁူႉ ၼွၼ်းၵေႃႈႁူႉ ဢၸႃႇမိၵႃႇ ပိၼ်ႇၵေႃႈႁူႉ ဢတိတေႇ ပီႇတိ ၶႃႇယိတိ သႃႇယိတိ သမိၼ်ႇသိတိ ပသႃႇရိတိ ဢတိတေႇ မိူဝ်ႈၵိၼ် ပီႇတိ မိူဝ်ႈၶိုတ်း ၶႃႇယိတိ မိူဝ်ႈၶူပ်းမိူဝ်ႈၸုၵ်း သႃႇယိတိ မိူဝ်ႈလႅင်းမိူဝ်ႈလဵဝ် မိူဝ်ႈလႅင်းမိူဝ်ႈလီ သမိၼ်ႇသိတိ ပသႃႇရိတိ မိူဝ်ႈၶူပ်းမိူဝ်ႈလႅင်း သင်ႇၶႃႇတိပတိပတ ၸီႇဝရ ထႃႇရၼေႇ မိူဝ်ႈယိပ်းဢဝ်သေၸိူဝ်ႉသေသမ်ႇသေပိူင် ပေႃးပဵၼ်ရႁၢၼ်းၼႆ လွင်ႈယိပ်းဢဝ်ၶီႈပိတ်ႉသင်ႇၵႃႇၼၼ်ႉ ၸႃႉမီးၵႂႃႇတူၺ်းၼႃႇ။ ဢၼ်မႃးတွင်းမၼ်းၼႆႉ ဢၼ်ၼႆႉ တူၺ်းတူၺ်းၼႆႉ ပဵၼ်ၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸိတ်ႉတသင်ႇၶႃႇရ လွၼ်ႉလွၼ်ႉ ပဵၼ်ၵႃႇသင်ႇၶႃႇရ တူဝ်ၸႂ် ဢၼ်ဝႃႈ ဢိင်ၶိူဝ်းၽၢႆသင်ႇၶႃႇရ ၶၢတ်ႇပုတ်းသုတ်းသဵင်ႈ ၼၼ်ႉ ႁႂ်ႈတေဝႃႈ ၸိုဝ်ႈထိုင်ၼႆ ၼၼ်ႉၼႆႉၵေႃႈ သုတ်းၵႂႃႇလႄႈ ၸိုင်ၽၢင်ၵူႈဝႃႈ တၢတ်ႈပုၼ်ႉပုၼ်ႉ တၢတ်ႈပုၼ်ႉပုၼ်ႉၼႆ ၽၢင်ၵႂႃႇတူၺ်းယူႇ ဢၼ်ၼၼ်ႉၼႆႉ ပေႃးပႆႇၵျၢင်ႉမႅၼ်ႈ မႁႃႇသတိပထၢၼ်ႇ တြႃး ဢၼ်ၽြႃးပဵၼ်ၸဝ်ႈႁေႃးတေႃႇမူႇဝႆႉ ဢတိတေႇ ပီႇတိ ၶႃႇယိတေႇၼႆႉ ႁူၽူႈဢၢၼ်ႇၶေႃႈယႃႇၼႆႉ မၼ်းၶဝ်ဝႃႈ မၼ်းၵေႃႈမေႃတင်းဢထၵထႃႇ ၶုၼ်မႃးၶႂၢင်ႉမႃးၼႆႉ မီးၼႃႇ ၸႃႉပပ်ႉပိူင်ၸဝ်ႈသြႃႇၸေႃႇမၼ်းၵူၼ်းၼႆႉ သိုပ်ႇတၢမ်းလမ်းတႅၼ်း သိုပ်ႇတၢမ်းလမ်းတႅၼ်း ႁဵတ်းပဵၼ်မႃး သြႃႇဝုၼ်းၺႃႇၸေႃႇ တေႃႇထိုင်မႃး သြႃႇလူင်ၶုၼ်ၽုၼ်း လႆႈမႃးတႄႇပဵၼ်သုၼ်ႇၵိုင်ႇမိူင်းလၢၼ်ႉၶိူဝ်းသေၼႆႉ ၸိူဝ်းႁဝ်းမုၼ်ၸဝ်ႈၶဝ်ၸိူဝ်းၼႆႉလႄႈ သိုပ်ႇဢဝ်ၵႃႈတီႈၼၼ်ႈ ပေႃးတေလၢတ်ႈၼႄသူတၵႃႇ ယိင်းၸၢႆးလုၵ်ႈၼွင်ႉတပႄး ၶဝ်တင်းမူတ်းတင်းသဵင်ႈ ပေႃးၼႆ မိူဝ်ႈႁဝ်းမုၼ်ၸဝ်ႈတၵ်ႉၵႂႃႇဢႃးထုၵ်ႇၼႆႉ ဢႃးထုၵ်ႇ 9 ဝၼ်းဝႆႉ မႃးၸွႆႈပိတၵထၢမ်ၵွင်ၼႆႉၼႃႇ ထိုင်မႃးပထၢၼ်းၼၼ်ႉ ပထမၸွႆႈၼၼ်ႉ ဢဝ်မုၼ်ၸဝ်ႈၵေႃႈ တႅၼ်းမုၼ်းမူတ်းဢႃႈ ၵိုတ်းၸၼ်ႉႁူၵ်းၶႅပ်း ၽၢႆႇတေႃႇတီႈသီႇၵွႆၵၼ်ၼၼ်ႉ ပေႃးမႃးထိုင်ၵၼ်ၼၼ်ႉ ပေႃးၼႆၸိုင် ပီ 1325 ၶု တၢင်းလိၵ်ႈလၢတ်ႈမႃး ဢၼ်ၸိူဝ်းၼၼ်ႉ ၼၼ်ႉၵေႃႈ ပဵၼ်ႁူဝ်ဢၵျွင်းဢၵျူဝ်း ၸိူဝ်းႁဝ်းဝႃႈမႃးၼႆႉ တင်းမူတ်းတင်းသဵင်ႈဢႃႈ တင်းၶိုၼ်းဢႃႈ ဢၼ်ၵႂႃႇၵႂႃႇဢႃးထုၵ်ႇတြႃးၼၼ်ႉ ၸႂ်ႈတႄႉလူင်ဝႃႈၼႆ ၸင်ႇၶိုၼ်းၵႂႃႇဢႃးထုၵ်ႇထႅင်ႈလႄႈ ၵမ်းၼၼ်ႉၵေႃႈ ဢႃးထုၵ်ႇၵေႃႈ ႁိုင်ၵေႃႈႁိုင်ၼႃႇ လႆႈ 2 လိူၼ်ပၢႆယူႇ ၸင်ႇပဵၼ်ယုမ်ႇယမ်မႃးႁေ တေႃႈလဵဝ်ၼႆႉ ၵႂႃႇလႆႈမႃးဢေႃးပႃႇႁေ မွၵ်ႇလၢတ်ႈၼႄပၼ် သဵၼ်ႈတၢင်းဢၼ်ၽြႃးပဵၼ်ၸဝ်ႈႁေႃးလႄႈ ၸဝ်ႈသြႃႇၸွင်ႇမိူင်းၵုၼ်းႁူႉမႃးၼၼ်ႉ ၸင်ႇၸပ်းၸႂ်ၸပ်းၶေႃးႁေ ၶဝ်ႈတွင်ႉၶဝ်ႈသႆႈ ၶဝ်ႈဢွၵ်းၶဝ်ႈႁုပ်ႈမႃး ယုမ်ႇယမ်တႄႉတႄႉဝႃႈ ဝၢႆးၼႆႉမႃး မႃးတူၺ်း ပီႇတီႇၵျၢမ်းမႃးၵျၢမ်းၵၢၼ်ၼၼ်ႉလႄႈၼႆၵေႃႈ ပဵၼ်ယူႇၸိူဝ်းၼၼ်ႉလွတ်ႈလွတ်ႈၼႃႇ ပဵၼ်ယူႇၸိူဝ်းၼၼ်ႉလွတ်ႈလွတ်ႈ ပိူင်ႈဝႃႈမႃးလႆႈသေဢိတ်းၼႆၵေႃႈ ယိၼ်းယုမ်ႇယမ်လူၺ်ႈၸႂ် ၸင်ႇဢွၼ်လုၵ်ႈဢွၼ်ႁူဝ်ဢွၼ်ၼႃႈ လုၵ်ႈၼွင်ႉတပႄး သူတၵႃႇယိင်းၸၢႆး တင်းမူတ်းတင်းသဵင်ႈ ႁဵတ်းသၢင်ႈႁၢင်ႈပွင်မႃးယူႇ ၵၢၼ်ပူၵ်းပိူင်ဢၼ်ၵျၢင်ႉဢၼ်ၵမ် မႁႃႇသတိပထၢၼ်ႇတြႃး ဢၼ်ၼႆႉၼႆႉ ၵၢၼ်မၢတ်ႈၵၢၼ်တွင်းဢၼ်ၼႆႉၼႆႉယဝ်ႉ။ ဢၼ်ၽြႃးၵေႃႈႁေႃးတွင်းဝႆႉလႄႈ တရားတော်ၸိူဝ်းၼၼ်ႉ ပေႃးၵျၢင်ႉၵမ်ၶိုၼ်ႈၵႂႃႇ မၼ်းၵေႃႈတူၺ်းတိၵ်းတိၵ်း ၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸိတ်ႉတသင်ႇၶႃႇရ တူၺ်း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  ပေႃးၼႆၸိုင် ၵူႈၵေႃႉၵူႈဢပျၢတ်ႈၵေႃႈ ပဵၼ်မၼ်းၵူၺ်းၵူၺ်း ပဵၼ်တီႈယုပ်ႈၼၢမ်ႇၵူၺ်းၵူၺ်း ပဵၼ်ယူႇၼၼ်ႉၵူၺ်းၼႆ။ ယိင်ႈၵၢၼ်မႃး ပေႃးၵၢၼ်မႃး ပေႃးၼႆ တီႈလီၼႆႉ မီးဢိတ်း၊ ပေႃးတီႈလီမီးသေဢိတ်းၼႆ ၵေႃႈၸိုဝ်ႈဢၼ်ဝႃႈ တီႈလီမီးသေဢိတ်းၼၼ်ႉ ႁၼ်ပေႃႇမႃးၼႂ်းတူဝ်ၼႂ်းၸႂ်ႁဝ်းၸဝ်ႈၵဝ်ႇယဝ်ႉ ပေႃးၼႆၸိုင် ၵႃႈၼၼ်ႉ ဢၵျွင်းႁဝ်း ၵမ်ႈပေႃးၽႅဝ်ၵႂႃႇ သဵၼ်ႈတၢင်းဢၼ်ၶဝ်ႈၸူးမၵ်ႉၽူဝ်ႇၼိပ်ႉပၢၼ်ႇ ထမ်းႁႃၵေႃႈ ပဵၼ်ၼၼ်ႉ ၵမ်ႈပေႃးၽႅဝ်မႃး ပဵၼ်ၵႃႈတီႈ ဢုတယပယၺ်ႇၺႃႇ တြႃးၼၼ်ႉ ၵႃႈၶိုၼ်ႈမႃးမိူဝ်ႈၵႆႈ တြႃးၸိုင်ၵႃႈတႂ်ႈပုၼ်ႉၶိုၼ်ႈမႃးလႄႈ ၵႃႈတီႈ ပိတ်ႉၸယပရိၵ်ႉၵႁၼၼ်ႉၼေႃႈ ပဵၼ်ၶဝ် ဝိတရၼဝိသုတ်ႉထိၼႆႉ မိူဝ်ႈႁၼ်မႃး ယုပ်ႈၼၢမ်ႇတူဝ်ၸႂ်လီလီၼႆႉ တိတ်ႉထိဝိသုတ်ႉထိ သမ်ႉမႃးၸၢင်ႈတႄႇတိတ်ႉထိ ၸၢင်ႈတႄႇၶိုၼ်ႈၵႃႈပုၼ်ႉမႃးၵမ်းလဵဝ်ဢႃႈ။ ပေႃးႁၼ်ဢၵျွင်းဢၵျူဝ်းတြႃးၼႆႉ ပဵၼ်ၶဝ် ဝိတရၼဝိသုတ်ႉထိ တႃႇၶိုၼ်ႈမႃးတင်းမူတ်းတင်းသဵင်ႈ ၶိုၼ်ႈမႃးတႄႇတီႈၼႆႈ ပဵၼ်တၢင်းၼၼ်ႉ တြႃးပေႃးၼႆ မိူဝ်ႈမၢင်တၢင်းၵၢၼ်လေႃးၵမႃး ၵႃႈၼၼ်ႉယဝ်ႉ။ မီးၵႃႈၶႂ်ႈလႆႈတႄႉတႄႉဝႃႈဝႃႈၼႆ ၸင်ႇလႆႈပဵၼ်မႃးယဝ်ႉ။ ပေႃးမီးၸိူင်ႉၼၼ် ပေႃးၼႆၸိုင် ဢၼ်ၸႂ်ၽဝ်ႇၸႂ်မီးယူႇ ဢၼ်ဝႃႈ ဢုပ တၼ်ႇႁႃႇလႄႈ ဢုပႃႇတၢၼ်ႇ မိူဝ်ႈၵႆႈၼၼ်ႉ တင်းပဵၼ်ယူႇ ႁႂ်ႈပဵၼ်ၽီတေၸႃႉ ပဵၼ်သၢင်တေၸႃႉ ပဵၼ်လီ ပေႃးမီးငိုၼ်းမီးၶမ်း မီးၵႅဝ်ႈမီးသႅင် မီးမႃႉမီးလႃး မီးဝူဝ်းမီးၵႂၢႆး မီးဢုၵ်ႉၸႃႇပိတ်ႉၸေး လိူင်ႇၼမ်တေၸႃႉ ပေႃးလႆႈၽူဝ်လီလီတေၸႃႉ ပေႃးလႆႈမေးလီလီတေၸႃႉ ပေႃးႁၢင်ႈလီတေၸႃႉ ၼႆႉ တၵ်းဝႃႈၼႆ တိၵ်းတိၵ်းၼၼ်ႉယဝ်ႉ။ ပေႃးတူၺ်း ပေႃးၶိုၼ်းႁၼ်ၶိုၼ်း သင်ႇၶႃႇရတြႃး ႁဝ်းၸဝ်ႈၵဝ်ႇဝႃႈၼႆၸိုင် ၵႃႈၼၼ်ႉၼၼ်ႉၵွၼ်ႇ မၼ်းၵေႃႈပဵၼ်ၶႂ်ႈလႆႈ။ ဢၼ်ၼၼ်ႉၶႂ်ႈလႆႈၼၼ်ႉ ပဵၼ်ပႁႃႇၼပိတ်ႉၸ ၸႂ်ႁဝ်းပႄႇၵႂႃႇယဝ်ႉ မၼ်းၸင်ႇလႆႈပႄႇမႃးၵႃႈၼၼ်ႉ။ ပေႃးပႄႇၵႃႈၼၼ်ႉ ၵေႃႈတူဝ်မၼ်းပႄႇၵႃႈၼၼ်ႉလႄႈ မႃးႁႃႁူဝ်တေႃႇတိၼ် တိၼ်တေႃႇႁူဝ်ၼႆႉ မီးတီႈလီဢိတ်း ပဵၼ်မိူဝ်ႈမၢင်ၵၢင်ၵၢၼ်။ ပေႃးမိူဝ်ႈမၢင်ၵၢင်ၵၢၼ်ၼႆႉ မီးၸႂ်ၶႂ်ႈလွတ်ႈ ၶႂ်ႈၵႂႃႇယဝ်ႉ တီႈဢၼ် တီႈလႂ်ဝႃႈၵေႃႈၼႆ မႃးၵူႈမိူင်းၽီ ပၢင်ၼိုင်ႈ သင်ၶၢဝ်းၶူင်း လူင်းတေႃႇထိုင် ငရၢႆးသီႇပုင်ႇ ဢၼ်ဝႃႈ 31 ၶူင်း မႃးၵႆႈ တီႈယူႇၼႆႉ တိုၼ်းမီးဢိတ်း မၼ်းမီးၶၼ်ႇထႃႇသဵင်ႈသဵင်ႈ။ ပေႃးမီးၶၼ်ႇထႃႇသဵင်ႈသဵင်ႈၼႆ တုၵ်ႉၶမိူၼ်သူၵေႃႈ ႁႃးတေႃႈလဵဝ်ၼႆယဝ်ႉ။ သူၵေႃႈ ႁႃးတေႃႈလဵဝ်ၼႆ ၵေႃႈမၼ်းၸႂ်ႈသုၶၵေႃႈဢမ်ႇၸႂ်ႈ ပဵၼ်တုၵ်ႉၶၵူၺ်း။ ဢၵျွင်းသမုတယသိတ်ႉၸႃႇၼၼ်ႉ ပဵၼ်ဢၵျွင်း ဢၵျွင်းႁဝ်းၶႃႈလႆႈမႃး ၽၢႆႇပလၢင်ႇၼၼ်ႉ ပဵၼ်သမုတယသိတ်ႉၸႃႇ။ ဢၼ်ႁဝ်းလႆႈမႃး ဢၵျူဝ်းတြႃးႁႃႈပိူင် ဝိၺိၺ်ႇၼႃႇ ရုပ်ႈပရယတၼ ၽတ်ႉသ ဝေႇတၼႃႇ ၶၼ်ႇထႃႇႁႃႈပႃး တေႃႈလဵဝ်ၼႆႉ ပဵၼ်တုၵ်ႉၶသိတ်ႉၸႃႇ။ ၵမ်းၼႆႉ လႆႈမႃးပဵၼ်တုၵ်ႉၶသိတ်ႉၸႃႇယဝ်ႉ ဢၼ်ၽွင်းပဵၼ်ယူႇလူႉ ပဵၼ်ယူႇလူႉ ပဵၼ်ယူႇလူႉတိၵ်းတိၵ်း ပဵၼ်ႁေ ဢုပထိပဵၼ်ၼႆႉ ပႃႇလိဝႃႈ တူၺ်းတိၵ်းတိၵ်း မၼ်းပဵၼ်တုၵ်ႉၶသိတ်ႉၸႃႇလၢႆလၢႆ ပဵၼ်တုၵ်ႉၶသိတ်ႉၸႃႇလၢႆလၢႆ။ ပေႃးႁၼ်ထိုင်မႃးၵႃႈၼႆႉ ၸွင်ႇလီမိူဝ်ႈမၢင်ၸၢင်ႈၸၢင်ႈ ၸွင်ႇလီၶႂ်ႈလႆႈၼိပ်ႉပၢၼ်ႇတႄႉတႄႉ။ ႁဝ်းပေႃးႁၼ်ထိုင်ၵႃႈၼႆႉ မီးဢမ်ႇလႆႈ ပဵၼ်ၸၢင်ႈၵမ်ႇမပရိပတ်ႉၼႆယဝ်ႉ။ ၵႃႈၼၼ်ႉ ပေႃးဝႃႈ ၶႂ်ႈလႆႈၶႂ်ႈလူၼ်ႉၶႂ်ႈပူၼ်ႉၼၼ်ႉ ၸႂ်မၼ်းၵေႃႈမီးမႃးတႄႉတႄႉယဝ်ႉ။ ၼႆၼၼ်ႉ ၶိုဝ်းတေပူၼ်ႉၼၼ်ႉ မီးသဵၼ်ႈတၢင်းဢၼ်ၼႆႉၵေႃႈ ယၢင်ႇၶတ်းၸႂ်ၵျူဝ်းၸႃးႁဵတ်းလႆႈမႃး သင်ႇၶႃႇ ပတိသင်ႇၶႃႇၺၢၼ်ႇ သင်ႇၶႃႇရုပဵၵ်ႉၶႃႇ လေႃးၵီႇၺၢၼ်ႇ ၸင်ႇမႃးသဵင်ႈပုၼ်ႉ။ ပေႃးလေႃးၵီႇၺၢၼ်ႇသဵင်ႈ လေႃးၵုတ်ႉတရႃႇ တေမႃးသိုပ်ႇဢဝ်ၵႃႈတီႈၼၼ်ႈၵႂႃႇ သိုပ်ႇဢဝ်ၵႃႈတီႈၼၼ်ႈၵႂႃႇသေလႄႈ ပုတ်ႉတရႃႇၽူဝ်ႇၼၼ်ႉ ဢရိယႃႇမၵ်ႉမႃး တႅပ်းၶၢတ်ႇပၢတ်ႇပုတ်းသုတ်းသဵင်ႈၵၼ်ၼၼ်ႉ ပုတ်ႉတရႃႇၼႆႉ ၶိူဝ်းၼွႆႇလေႃးၵၼႆႉ ၸင်ႇၶၢတ်ႇၵၼ်ၼၼ်ႉ။ ပေႃးၶၢတ်ႇၵၼ်ၼၼ်ႉယဝ်ႉၼႆၼႆႉ ၵူႈၶဝ်ႈၵႃႈတီႈၼႂ်း သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇပၢမ်ႇ ဢၼ်ဝႃႈ ၽြႃးၸဝ်ႈၶိုၼ်ႈမိူဝ်းၵႂႃႇတေႃႇထိုင် ရႁၼ်းတႃႇၼၼ်ႉၸိုင် ၸင်ႇလႆႈထိုင်ဝႃႈ ၵႃႈတီႈပုၼ်ႉယဝ်ႉ။ ပုၼ်ႉၼႆလႄႈ ၸင်ႇဝႃႈ ၽြႃးရႁၼ်းတႃႇၶဝ် ရႁၼ်းတႃႇၶဝ်ၸဝ်ႈၵေႃႈ မီးဢၵျွင်းတြႃး ဢၵျူဝ်းတြႃးၶဝ် ဢၵျွင်းတြႃး ပေႃးႁဝ်းၶႂ်ႈဝႃႈ တင်ႈတႄႇသၼ်ႇတီႇ တၢင်းပဵၼ် တၢင်းၶဝ်ႈ တၢင်းတၢႆ ႁၢႆမူတ်းသုတ်းသဵင်ႈ ၶႂ်ႈလႆႈဝဵင်းတဵင်ႈၼိပ်ႉပၢၼ်ႇ ဢမၢၼ်ႇတႄႉ ပေႃးၼႆၸိုင် ဢၵျွင်းတြႃး ဢၼ်ႁွတ်ႈထိုင်ၼၼ်ႉ ၸွင်ႇႁဝ်းလီႁဵတ်းဢဝ်ႁိုဝ်၊ ၸွင်ႇႁဝ်းလီႁဵတ်းဢဝ်ႁိုဝ်။ ပေႃႈမႄႈလုၵ်ႈ ပေႃႈမႄႈဢဝ်တၵႃႇယိင်းၸၢႆးၶဝ် လုၵ်ႈယိင်းလုၵ်ႈၸၢႆးၶဝ် တင်းမူတ်းတင်းသဵင်ႈ ဢွၼ်ၵၼ်ဝူၼ်ႉၶႆႈၸႂ်တူၺ်းၼေႃႈ။ ပေႃးႁဵတ်းၼႆတေလႆႈ၊ ပေႃးၶႆႈၼႆတေၶိုတ်း၊ ပေႃးၵိုတ်းၼႆတေၶၢင်ႈ ႁၢင်ႈၵၼ်ၼႆလႄႈ ပေႃးႁဵတ်းၼႆတေလႆႈ။ မိူင်းတႄႇသၼ်ႇထေႇ မိူင်းပဵၼ် မိူင်းထဝ်ႈ မိူင်းတၢႆလူင်ၼႆႉ ပေႃးဢမ်ႇၶႂ်ႈပဵၼ် ပေႃးၼႆၸိုင် တေဢွၼ်ၵၼ်ၵျၢင်ႉၵမ် ဝိပသ်သၼႃႇၵမ်ႇမထၢၼ်းတြႃး လွင်ႈၵျၢင်ႉၵၢင်ႉၵမ် မၵ်ႉၵၢင်ႇၵၢၼ်ႇတြႃးၼႆႉ လူဝ်ႇၶတ်းၸႂ်ၵျူဝ်းၸႃးႁဵတ်းႁင်းၵၼ်ယဝ်ႉ။ လူဝ်ႇၶတ်းၸႂ်ဢွၼ်ၵၼ်ႁဵတ်း ၽႂ်းၽႂ်းၶွင်ၽႂ်မၼ်းယဝ်ႉ။ ဢၼ်ႁဝ်းၵျၢင်ႉမႃး ပရိပထၢၼ်ႇတြႃးၼႆႉ ယဝ်ႉပႃးမၵ်ႉၵၢင်ႇၵၢၼ်ႇ ၵူႈၵမ်းၵူႈၵမ်းၼၼ်ႉ လူဝ်ႇဢွၼ်ၵၼ်ႁဵတ်း လူဝ်ႇဢွၼ်ၵၼ်ပွင်ယဝ်ႉ။ လူဝ်ႇဢွၼ်ၵၼ်ႁဵတ်း လူဝ်ႇဢွၼ်ၵၼ်ပွင်ယဝ်ႉ ၼႆလႄႈ ႁႂ်ႈပေႃးပဵၼ်ဢၵျွင်းတြႃး တၢၼ်ႇလႄႈ ႁဵတ်းၼႂ်းၼႆႉ 31 ၶူင်း လူင်းၶိုၼ်ႈယဝ်ႉ ၶိုၼ်ႈလူင်းၼၼ်ႉ ပေႃးႁဵတ်းလႆႈတေလႆႈဝႃႈ ၶႃႈၸင်ႇလႅၼ်ၽႂ်ဝႆႉ။ ပေႃးၶႂ်ႈတေၶိုတ်း ၼင်ႇၶႂ်ႈသင် ယဵတ်ႇၸွမ်းထူၼ်ႈတိၼ် သၵွင်ႈလူင် တေႃႇၶဝ်ၸဝ်ႈၸိူဝ်း ပူၼ်ႉႁိုဝ်ၵိၼ် ၶၢမ်ႇၸၢမ်ႇၸႃႇ ၵေႃႈပႃးမွၵ်ႇႁွမ်ဢူၼ်ႈ ႁႃႁဝ်းပေႃးဝဵင်းပျေႃႇဝဵင်းမူၼ်ႈ ပုၼ်ႉဢိူဝ်ႈ ၸဝ်ႈၼေႃႇၶမ်းမႃးၼၼ်ႉ ယဵတ်ႇၸွမ်းထူၼ်ႈတိၼ် ပိၺ်ႇၺႃႇ သိသူႇတေႃႇၵွင်းၶဝ်ၸဝ်ႈ ဢၼ်ၶဝ်ၸဝ်ႈ ပဵၼ်ၸဝ်ႈမၢၵ်ႈၸဝ်ႈၽူဝ်လႄႈ တေဢဝ်သေႃးတႃႇပၼ်ႇ တၵ်းၶိုၼ်ႈမိူဝ်းၵႂႃႇ တေႃႇထိုင်ရႁၼ်းတႃႇ ၶုၼ်ၽြႃးပဵၼ်ၸဝ်ႈၶဝ်ၸဝ်ႈၸိူဝ်းၼၼ်ႉ ၵျၢင်ႉၵမ်မႁႃႇသတိပထၢၼ်ႇၼႃႇ တြႃးႁေလႄႈ သေလႄႈလႆႈယဝ်ႉ။ ၽြႃးပဵၼ်ၸဝ်ႈႁေႃးတေႃႇမူႇဝႃႈႁိုဝ် လူၺ်ႈသတိပထၢၼ်ႇသီႇပႃးလႄႈ လႆႈၼိပ်ႉပၢၼ်ႇၵဝ်ၽြႃးဢမ်ႇႁၼ် ၼႆၵေႃႈဝႃႈတီႈၼိုင်ႈ။ လူၺ်ႈပေႃးထိပၵ်ႉၶိယ 37 ပႃး လႆႈၼိပ်ႉပၢၼ်ႇၵဝ်ၽြႃးဢမ်ႇႁၼ် ၼႆၵေႃႈဝႃႈတီႈၼိုင်ႈ။ ပေႃးထိပၵ်ႉၶိယ 37 ပႃးၵေႃႈ ပဵၼ်ယွတ်ႈတၢင်းသတိပထၢၼ်ႇၼႆႉ ဢိရိဝမရိယ တရေႇ တေႃႇတေပဵၼ်ၸႃႉ ပႃႉငၢႆး ပဵၼ်ၸႃႉ ၸႃႉသေတူၺ်းၼၼ်ႉလႄႈ လူၺ်ႈမၵ်ႉၵၢင်ႇၽြႃးလႄႈ လႆႈၼိပ်ႉပၢၼ်ႇၵဝ်ၽြႃးဢမ်ႇႁၼ် ၼႆၵေႃႈဝႃႈတီႈၼိုင်ႈ။ လူၺ်ႈသေသိၵ်ႉၵႃႇလႄႈ သိၵ်ႉၵႃႇသီႇပႃးလႄႈ လႆႈၼိပ်ႉပၢၼ်ႇၼၼ်ႉ ၵဝ်ၽြႃးဢမ်ႇႁၼ် ၼႆၵေႃႈဝႃႈၵမ်းၼိုင်ႈ။ ပေႃးၵျၢင်ႉသတိပထၢၼ်ႇသီႇပႃးၼႆၸိုင် ၼႂ်းလွႆးၵီႇသိၵ်ႉၵႃႇၵေႃႈ လႆႈၵမ်းလဵဝ်။ ပေႃးလေႃႇ ပေႃးဢရိယမၵ်ႉမႃးၸပ်းၼႆလႄႈ လေႃးၵုတ်ႉတရႃႇသိၵ်ႉၵႃႇယဝ်ႉ။ ၶႂ်ႈပဵၼ်မွတ်ႇယဵၼ်ၼေႃႈ၊ ၶႂ်ႈပဵၼ်မွတ်ႇယဵၼ် ၼႂ်းလွႆးၵီႇသိၵ်ႉၵႃႇ ၶႂ်ႈဢၼ်ၼၼ်ႉ ၶႂ်ႈယၢင်ႈဢဝ် ယၢင်ႈယဝ်ႉၼႆႉ ၶႂ်ႈ ဢၼ်ပဵၼ်ၶႂ်ႈယၢင်ႈၼၼ်ႉ ပဵၼ်သမုတယသိၵ်ႉၵႃႇ၊ ယၢင်ႈယဝ်ႉ ဢၼ်ယၢင်ႈၵႂႃႇၼၼ်ႉ ပဵၼ်တုၵ်ႉၶသိၵ်ႉၵႃႇ။ မွတ်ႇဢၼ်ဝႃႈၼႆႉ ဢၼ်ႁဝ်းမႃးတွင်းယၢင်ႈယဝ်ႉ ဢၼ်ဝႃႈၼၼ်ႉ ႁူႉသႂ်ႇတီႈၼိူဝ် ယုၵ်ႉတြႃးၼၢမ်ႇတြႃးၼၼ်ႉ ဝႃႈၼႆၸိုင် မွတ်ႇပႅတ်ႈယဝ်ႉ။ မွတ်ႇသင်ၼႆ မွတ်ႇပႅတ်ႈလေႃးၽ မွတ်ႇပႅတ်ႈတေႃးသ မွတ်ႇပႅတ်ႈမေႃးႁ မၼ်းဢမ်ႇၵိူတ်ႇပဵၼ်ၵႃႈတီႈဢၼ် ပိတ်ႉၸုပၢၼ်ႇယၢမ်းၽွင်းၼၼ်ႉ မွတ်ႇဢၼ်ၼၼ်ႉ ဝႃႈၼႆ မွတ်ႇပႅတ်ႈယဝ်ႉ။ ယဵၼ်ၼႃႇ ဢၼ်လေႃးၽၸိုင်ၼိမ် တေႃးသၸိုင်ၼိမ် မေႃးႁၸိုင်ၼိမ် မႃးတႄႉတဵင်ႈၵၼ် တႄႉတဵင်ႈၵၼ်ၼၼ်ႉ ဝႃႈၼႆ ယဵၼ်ယဝ်ႉ ၼႂ်းလေႃးၵီႇမၵ်ႉ လေႃးၵီႇသိၵ်ႉၵႃႇ လေႃးၵီႇသိၵ်ႉၵႃႇၼႆႉ ပဵၼ်ဢၵျွင်းတြႃး လေႃးၵုတ်ႉတရႃႇယဝ်ႉၵေႃႈၼႃႇ ၵေႃႈပဵၼ်ဢၵျွင်းတြႃး လေႃးၵုတ်ႉတရႃႇသိၵ်ႉၵႃႇယဝ်ႉ။ ပေႃးႁဝ်းဢမ်ႇၵျၢင်ႉၵေႃႈ ႁဝ်းတေလႆႈ၊ ၵေႃႈၸင်ႇဝႃႈ ပေႃးႁဝ်းႁဵတ်းၼၼ် ႁဝ်းတေလႆႈယဝ်ႉ။ ပေႃးၶႂ်ႈၼႆ တေၶိုတ်း၊ ပေႃးႁဵတ်းၼႆ တေလႆႈ၊ ပေႃးၶႂ်ႈတေၶိုတ်းၼႆ ၶႂ်ႈၸွမ်းသဵၼ်ႈထူၼ်ႈႁိၼ် ရႁၢၼ်းတႃႇၶဝ်ၸဝ်ႈ ၵႂႃႇတိၵ်းတိၵ်းမၼ်းၼႆႉ ၶိုတ်းၼႆႉ ၵႂႃႇၶိုတ်းၵႃႈလႂ်ၼႆႉ ၶိုတ်းတီႈၶဝ်ၸဝ်ႈယူႇၼိပ်ႉပၢၼ်ႇၼၼ်ႉ ၶဝ်ႈၵႂႃႇထႅင်ႈ။ ၽြႃးဝိၸိတ်ႉတပုတ်ႉထ ရႁၢၼ်းတႃႇၶဝ်ၸဝ်ႈ ပဵၼ်ပုတ်ႉထ တီႈမိူင်းၼိပ်ႉပၢၼ်ႇ ၽၢႆႇပႃႈပုၼ်ႉလေႃးၵၼႆႉ ဢၼ်ဝႃႈလေႃးၵုတ်ႉတရႃႇၼၼ်ႉယဝ်ႉ။ လေႃးၵဢုတ်ႉတရႃႇၼႆႉ လေႃးၵၼႆႉ ပဵၼ်ၽၢႆႇၼႂ်း ၸိူင်ႉဝႃႈ မႅၼ်ႈပဵၼ်ၼၼ်ႉၼႃႇ ပဵၼ်ၽၢႆႇၼႂ်း လေႃးၵ လေႃးၵုတ်ႉတရႃႇၼေႃႈ သေႇထေႃး ရႃႇၸႃႇႁေ ၵႃႉၸီႉတိုတ်ႉႁေ လေႃးၵ ဝႃႈၼႆ ဢဝ်ဢုၼႃႇ ဢၼ်တိုတ်ႉၼၼ်ႉပဵၼ်ဢု ၽၢႆႇတၢင်းၼႃႈ မီးတႂ်ႈႁူၵ်းသွင်တူဝ် လေႃးၵ ဢုတ်ႉတရႃႇ ဢလူၼ်ႇ ၶၢမ်ႈပူၼ်ႉလေႃးၵၼႆႉ ပေႃးၶႂ်ႈပူၼ်ႉလေႃးၵ ဝႃႈၼႆၸိုင် ပၵ်းပိူင်ၼိၼႃႇ ဢၼ်ၽြႃးပဵၼ်ၸဝ်ႈႁေႃးတေႃႇမူႇဝႆႉလႄႈ ၵေႃႈပုတ်ႉထမတိ ယုၵျၢင်ႉၵၢၼ်ၸု ၸဝ်ႈသြႃႇတေႃႇလူင်မၼ်းၶုၼ် တႄႇငဝ်ႈပဵၼ်ႁူဝ်သေ ထိုင်မႃးလုၵ်ႈၼွင်ႉတပႄး ပိတ်ႉတႃႇၼုပိတ်ႉတႃႇ သိုပ်ႇတၢမ်းလမ်းၵႂႃႇပဵၼ်မႃး ႁဝ်းသြႃႇတပႄး သြႃႇၵႂႃႇတင်းမူတ်းတင်းသဵင်ႈ မႃးၺႃးၶဝ် လွင်ႈၵျၢင်ႉတၢင်းၵမ်ဢၼ်ၼႆႉၸိုင် မၼ်းတိုၼ်းပဵၼ်ၸီဝိတ်ႉ တိုၼ်းပဵၼ်ၸီဝိတ်ႉဢၼ်ဝႃႈၼၼ်ႉ တိုၼ်းပဵၼ်ရႃႇမႃးၶၢမ်ႇဝႆႉ ႁင်းၽႂ်ႁင်းမၼ်းယဝ်ႉ။ ဢၼ်ဝႃႈၼႆႉ ၼႂ်းၵႆႈၼၼ်ႉ မီးၼႃႇပၵ်းပိူင်ၼႆ ႁေႃးဝႆႉၸိူင်ႉၼင်ႇႁိုဝ် ၽြႃးပဵၼ်ၸဝ်ႈၵေႃႈဝႃႈ ႁႂ်ႈတွင်းပိတ်ႉၸုပၢၼ်ႇ ႁႂ်ႈတွင်းပိတ်ႉ ယၢင်းၽွင်းပိတ်ႉၸုပၢၼ်ႇၼေႃႈ။ ဢတိတ်ႈဢမ်ႇဢဝ် ဢၼႃႇၵၢတ်ႈဢမ်ႇဢဝ် ႁႂ်ႈတွင်းဢဝ်ၽွင်းပိတ်ႉၸုပၢၼ်ႇ မၼ်းၵေႃႈလႆႈၶႆႈၼႄ ဢတိတ်ႈ ဢၼႃႇၵၢတ်ႈ ပိတ်ႉၸုပၢၼ်ႇ ၵႃႇလသၢမ်ပႃးၵမ်းၼိုင်ႈ ၶုပ်ႉမႃး ဢတိတ်ႈဢၼ်ဝႃႈၼၼ်ႉ ၸၢတ်ႈၵွၼ်ႇႁဝ်း ဢၼႃႇၵၢတ်ႈၼေႃႈ ၸၢတ်ႈတေမႃး ပိတ်ႉၸုပၢၼ်ႇၼႆႉ ၸၢတ်ႈၼႆႉ ၸၢတ်ႈၼေႃႈ မႃးတၢင်ႇၸိုဝ်ႈႁွင်ႉဝႃႈ သႃႇၵုၼ်းသူၺ်ႇ တၢင်ႇၸိုဝ်ႈဝႃႈ သႃႇၵုၼ်းၼႃႇ ဢၼ်တၢင်ႇၸိုဝ်ႈဝႃႈ ဢူးၶုၼ်ၵၢင်ႇ ဢၼ်တၢင်ႇၸိုဝ်ႈဝႃႈ မုၼ်ၸဝ်ႈ ဢၼ်တၢင်ႇၸိုဝ်ႈဝႃႈ ၽူႈယိင်းၽူႈၸၢႆး ၸိူဝ်းၼႆႉ ၼႂ်းပိတ်ႉၸုပၢၼ်ႇၸၢတ်ႈၼႆႉ ဢတိတ်ႈၶဝ်ၼၼ်ႉ ပဵၼ်ၸၢတ်ႈၵွၼ်ႇႁဝ်း ဢၼႃႇၵၢတ်ႈ ၸၢတ်ႈတေမႃးၼၼ်ႉ ပိတ်ႉၸုပၢၼ်ႇ ပဵၼ်ၸၢတ်ႈၼႆႉၼႆယဝ်ႉ။ ဢတိတ်ႈ မိူဝ်ႈပီၵၢႆ ဢၼႃႇၵၢတ်ႈ ပီတေမႃး ပိတ်ႉၸုပၢၼ်ႇ ပီၼႆႉ ပီ 44 ၶုၼႆယဝ်ႉ။ ဢတိတ်ႈ မိူဝ်ႈဝူင်ႈပူၼ်ႉ ဢၼႃႇၵၢတ်ႈ ဝူင်ႈတေမႃး ပိတ်ႉၸုပၢၼ်ႇ ဝူင်ႈၼႆႉ ၼႆႉပဵၼ်ပိတ်ႉၸုပၢၼ်ႇမႃးတိၵ်းတိၵ်းၼေႃႈ။ ဢတိတ်ႈ မိူဝ်ႈဝႃး ဢၼႃႇၵၢတ်ႈ မိူဝ်ႈၽုၵ်ႈ ပိတ်ႉၸုပၢၼ်ႇ မိူဝ်ႈၼႆႉ ၽုၵ်ႈမႃးတိၵ်းတိၵ်း။ ဢတိတ်ႈ မိူဝ်ႈၵႆႈ ဢၼႃႇၵၢတ်ႈ ၵေႃႈၵၢင်ႈ ၵေႃႈၸူဝ်ႈ ပိတ်ႉၸုပၢၼ်ႇ ယၢမ်းမိူဝ်ႈလဵဝ် ၽုၵ်ႈမႃးတိၵ်းတိၵ်း။ ဢတိတ်ႈ မိူဝ်ႈၽွင်း တေမႃး မိူဝ်ႈတေယၢင်ႈၼၼ်ႉ ဢၼႃႇၵၢတ်ႈ မိူဝ်ႈယၢင်ႈယဝ်ႉ ပိတ်ႉၸုပၢၼ်ႇ မိူဝ်ႈၽွင်းတိုၵ်ႉယၢင်ႈ ဝႃႈၼႆ။ မီးၼႃႇပၵ်းပိူင် ဢၼ်ႁဝ်းၵျၢင်ႉတမႃႇသတိပထၢၼ်ႇ ယၢင်ႈယဝ်ႉ ဢၼ်ဝႃႈၼၼ်ႉၼႃႇ ႁႂ်ႈတွင်းဝႆႉ ၽွင်းပိတ်ႉၸုပၢၼ်ႇၼၼ်ႉၼႆႉ ၵႃႈတီႈၼၼ်ႈၼၼ်ႉ ပေႃးၼႆ သိၵ်ႉၶႃႇသီႇပႃး ပဵၼ်မႃးၵႃႈၼၼ်ႈၵမ်းလဵဝ်ယဝ်ႉ။ ၵူၺ်းၼႃႇ တေဝူၼ်ႉယၢဝ်းယူႇဝႃႈ တေႃႇတႄႉႁူႉၵူၺ်းၼေႃႈ။ ႁႂ်ႈတေႃႇတႄႉႁူႉသႂ်ႇၵႃႈၼၼ်ႉၼေႃႈ။ လိၼ်လူမ်းၾႆးသၢမ်ဢၼ် ၼမ်ႉၸပ်းၵၼ် ပွင်ၵၼ်ပဵၼ်သီႇထၢတ်ႈ။ ဢၼ်ဝႃႈ သူၵေႃႈဝႃႈ တၢင်ႇၸိုဝ်ႈဝႃႈ မုၼ်ၸဝ်ႈ တၢင်ႇၸိုဝ်ႈဝႃႈ ပုၼ်ႇၼႃႇ တၢင်ႇၸိုဝ်ႈဝႃႈ ၸႃႇထုၼ်းထူၺ်ႇ တၢင်ႇၸိုဝ်ႈဝႃႈ ဢုၵ်ႉၶုၼ်ၵမ်ႇမၸႃႉ မီးၵႂႃႇလႆႈ ယိင်းၵၢၼ်းၵူႈၵေႃႉၼႆၸိုင် ၸွင်ႇတုၵ်ႉသုၵ်ႉၸႃႉၶႃႈ ၸိူဝ်းၼႆႉ လိၼ်လူမ်းၾႆးသၢမ်ဢၼ် ၼမ်ႉၸပ်းၵၼ် ပွင်ၵၼ်ပဵၼ်သီႇထၢတ်ႈ ပဵၼ်ထၢတ်ႈလေးပႃးလူင် ပဵၼ်ဢယုသၢင်ႇၵၢၼ်ႇဝႆႉ။ ပေႃးပဵၼ်ၼႆ ႁႅင်းဝႃႈမုၼ်ၸဝ်ႈဢႃႈ၊ မၼ်းၼၼ်ႉ ႁႅင်းဝႃႈမုၼ်ၸၢင်းဢႃႈ။ ၼၼ်ႉဝႃႈ ၽူႈယိင်းဝႃႈ ၼၼ်ႉဝႃႈၽူႈၸၢႆး၊ ၼၼ်ႉဝႃႈမူ ၼၼ်ႉဝႃႈမႃ ၼၼ်ႉဝႃႈဝူဝ်း ၼၼ်ႉဝႃႈၵႂၢႆးၼႆႉ ပဵၼ်လိၼ်လူမ်းၾႆးသၢမ်ဢၼ် ၼမ်ႉၸပ်းၵၼ် ပွင်ၵၼ်ပဵၼ်သီႇထၢတ်ႈဝႆႉ။ ဢဝ်ႁူဝ်တေႃႇတိၼ် တိၼ်တေႃႇႁူဝ် ပဵၼ်တူဝ်သၢၼ်ႇတၢၼ်ႇတြႃး။ သိုဝ်ႈၽၢႆႇႁဵၼ်းမၼ်းၼႃႇ ပဵၼ်တူဝ်သၢၼ်ႇတၢၼ်ႇတြႃး။ သၢၼ်ႇတၢၼ်ႇၽႂ်သၢၼ်ႇတၢၼ်ႇမၼ်းၵေႃႈ ႁဝ်းတၢင်ႇၵၼ်၊ ၵမ်ႈၽွင်ႈလဵၵ်ႉ ၵမ်ႈၽွင်ႈယႂ်ႇ ၵမ်ႈၽွင်ႈလီ ၵမ်ႈၽွင်ႈၵႃႉ ဝႃႈၼႆ၊ ၵမ်ႈၽွင်ႈလမ် ၵမ်ႈၽွင်ႈလႅင် ၵမ်ႈၽွင်ႈၶၢဝ် ၵမ်ႈၽွင်ႈၵၢမ်ႇမူလႆႈ သိုဝ်ႈၽၢႆႇႁဵၼ်းမၼ်း။ ၼၼ်ႉႁွင်ႉဝႃႈၼႆ ၸိူဝ်းၼၼ်ႉႁွင်ႉဝႃႈၼႆ ၶၢဝ် တၢင်ႇတီႈပိင်းၺၢပ်ႈၼၼ်ႉၼေႃႈ။ ႁူဝ်တေႃႇတိၼ် တိၼ်တေႃႇႁူဝ် ပဵၼ်တူဝ်သၢၼ်ႇတၢၼ်ႇတြႃး၊ သိုဝ်ႈၽၢႆႇႁဵၼ်းမၼ်း ၶိုင်တဵမ်ၵၼ် လၢႆၶၼ်တၢင်ႇပိင်းၺၢပ်ႈ။ ၶၼ်ၽၢႆႇႁဵၼ်းမၼ်းၼၼ်ႉ တၢင်ႇၸိုဝ်ႈဝႃႈမူ တၢင်ႇၸိုဝ်ႈဝႃႈမႃ တၢင်ႇၸိုဝ်ႈဝႃႈဝူဝ်းၵႂၢႆးၼႆႉ လၢႆၶၼ်တၢင်ႇပိင်းၺၢပ်ႈ ၼႆ။ ယုၵ်ႉၼၢမ်ႇၸူႉပွင် တူႈႁူမ်ႇလွင်ႈ ၸူႉၸွင်ႈၶွပ်ႇတႅၼ်းထၢတ်ႈ။ ယုၵ်ႉၼၢမ်ႇၸူႉပွင်ၵၼ်ၵေႃႈ ၸူႉၸွင်ႈၶွပ်ႇတႅၼ်းထၢတ်ႈ။ ပဵၼ်ဢၵျွင်းဢၵျူဝ်းၵၼ် ယၢင်ႈယဝ်ႉၼႆႉ ၸႂ်ပဵၼ်ဢၵျွင်း ၵိၼ်လႆႈယၢင်ႈၵႂႃႇၼၼ်ႉ ပဵၼ်ဢၵျူဝ်း။ ဢၵျွင်းဢႃႈ ပဵၼ်ဢၼ်ယၢင်ႈၵႂႃႇၼၼ်ႉ ပဵၼ်သမ်ႉၶိုၼ်းပဵၼ်ဢၵျွင်းၼႆႉ ဢၼ်ႁဝ်းႁူႉၸွမ်းမၼ်းယၢင်ႈၵႂႃႇ ၸႂ်ဢၼ်ႁူႉၸွမ်းၼၼ်ႉ သမ်ႉၶိုၼ်းပဵၼ်ဢၵျူဝ်း။ ယဝ်ႉဝႃႈ ၸူႉၸွင်ႈၶွပ်ႇတႅၼ်းထၢတ်ႈ ၼႆ ဢၼ်လၢတ်ႈၼႄမႃး ႁဝ်းႁူႉ ပၵ်းပိူင်ပုင်ႇသၢၼ်ႇတၢၼ်ႇမၼ်းၵေႃႈ ၵူၺ်းၼႃႇ ယၢင်ႈၵျၢင်ႉမၼ်းၼၼ်ႉၼႆႉ တေႃႇတႄႉႁူႉၵူၺ်း သတိတူၺ်း တွင်းတူၺ်း ယႃႇၶၢတ်ႇယၢပ်ႇဢႃႈ။ တေႃႇတႄႉႁူႉၵူၺ်း ယၢင်ႈယဝ်ႉ ယၢင်ႈယဝ်ႉ ႁႂ်ႈတေႃႇတႄႉႁူႉ ၸိူင်ႉၼႆဝႆႉ။ ဢၼ်ၼႆႉပဵၼ်လိၼ် ၼႆႉပဵၼ်ၼမ်ႉ ၼႆႉပဵၼ်ၾႆး ၼႆႉပဵၼ်လူမ်း ၼႆႉၵေႃႈ ယႃႇပေဝူၼ်ႉ။ ဢၼ်ၼႆႉပဵၼ်ရုပ်ႈ ဢၼ်ၼႆႉပဵၼ်ၼၢမ်ႇ ၼႆႉပဵၼ်ဢတိတ်ႈ ၼႆႉပဵၼ်ဢၼႃႇၵတ်ႈ ၼႆႉပဵၼ်ပိတ်ႉၸုပၢၼ်ႇ ၼႆႉၵေႃႈ ယႃႇပေဝူၼ်ႉ။ ႁႂ်ႈမၼ်းတေႃႇတႄႉႁူႉၵူၺ်း ဢၼ်ယၢင်ႈၵႂႃႇ ယၢင်ႈၵႂႃႇၼၼ်ႉ ဢၼ်ႁူႉၸွမ်း ႁူႉၸွမ်းဝႃႈ ပဵၼ်ရုပ်ႈၼၢမ်ႇသွင်ဢၼ်လၢႆလၢႆ ၵႃႈတီႈၼႆႈ ပိတ်ႉၸုပၢၼ်ႇယၢမ်းၽွင်း ၸႅင်ႈၸႂ်တွင်းမႅၼ်ႈမိူဝ်ႈ လီသၢင်ႈၵၼ်ပေႃႇ သတိလေႃႇဢဝ်ဝႆႉ ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ ၼႆႉပဵၼ်တူၺ်းၼိပ်ႉပၢၼ်ႇ တေဝႃႈၵၼ်ၵမ်းလဵဝ်ဢႃႈ ၼေႃႈ။ ယၢမ်းၽွင်းဢၼ်ၼၼ်ႉ ယၢင်ႈၵႂႃႇၼၼ်ႉ ပိတ်ႉၸုပၢၼ်ႇယၢမ်းၽွင်းၼၼ်ႉၼႃႇ တႅင်ႇၵႂႃႇၸွမ်းၼႂ်းမိူဝ်ႈ တႅင်ႇၵႂႃႇၼေႃႈ မႃးဢဝ်ၸႂ်သတိလႅဝ်း ပၵ်းသႂ်ႇၼႆႉ မိူၼ်ႁဝ်းတႅမ်ႈလိၵ်ႈၼႆႉ တႅင်ႇမၼ်းၼေႃႈၼႆႉ ပေႃးဢမ်ႇတႅင်ႇမၼ်းၼႆႉ တႅင်ႇၶူတ်ႉထတ်း ၶူတ်ႉထတ်း ၸိူင်ႉၵဝ်ႇမၼ်းၼႆႉ ၵူဝ်သင်ၵူဝ်သိင်ၵေႃႈဢမ်ႇႁူႉ။ ႁဝ်းယၢမ်ႈသွၼ်ၼႆႉ ႁဝ်းၽတ်းလႆႈၵူၺ်း။ ပေႃးတႅင်ႇမၼ်း ၵူဝ်မၼ်းၶွင်ႉၼွမ်းၵၼ် မႃးၽိတ်းပွင်ႇဢႃႈ။ တႅင်ႇၸႂ်ၸွမ်း ႁဝ်းတႅင်ႇၸႂ်ႁႂ်ႈယၢင်ႈယဝ်ႉၼၼ်ႉၵေႃႈ ယၢင်ႈယဝ်ႉၵေႃႈ ဢၼ်ၼၼ်ႉ ယုၵ်ႉယဝ်ႉ ယိုၼ်ႈယဝ်ႉ ၶီႈယဝ်ႉ ယိပ်းယဝ်ႉ မၼ်ႈယဝ်ႉ လႆႈယဝ်ႉ ဢဝ်မႃးယဝ်ႉၼႆ ဢဝ်သတိဢွၼ်ႇ တွင်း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 ၼႆ ပိတ်ႉၸုပၢၼ်ႇယၢမ်းၽွင်း တႅင်ႇၸႂ်တွင်းမႅၼ်ႈလူး ၼႆႉ ၵွပ်ႈဝႃႈ တေႃႇတႄႉႁူႉၵူၺ်းဢေႃႈၼႆႉ လီၵၢင်ႉတၼ်းပေႃႇ သတိလေႃႇဢဝ်ဝႆႉ မၼ်းမိူၼ်ၸိူင်ႉဝႃႈမႃး ပတိၸ်ႉၸသမုပ်ႉပၢတ်ႈ မိူဝ်ႈၵႆႈ ပေႃးလီယိၼ်းၶႃႈ ယၢပ်ႇၸႃႉၸဵပ်းပဵၼ်လေႃးၽ ပေႃးဢမ်ႇလီပဵၼ်တေႃးသ လီဢမ်ႇလီၵေႃႈ ဢမ်ႇႁူႉ မၼ်းပဵၼ်မေႃးႁ ၼိူဝ်ၼၼ်ႉ ၶဝ်ႁႃမႃးၼၼ်ႉ ပဵၼ်ယဝ်ႉ။ တီႈႁဝ်းတွင်းၵၼ်ၼၼ်ႉ ပေႃးၼႆၸိုင် ၸႅင်ႈၸႂ်တွင်းမႅၼ်ႈမိူဝ်ႈ လီၵၢင်ႉတၼ်းပေႃႇ သတိလေႃႇဢဝ်ဝႆႉ ၵွပ်ႈပိူဝ်ႈသတိတြႃးႁဝ်းဝႃႈ ယၢင်ႈယဝ်ႉၼၼ်ႉၼႃႇ သတိႁဝ်းလေႃႇလႆႈ ၵွႆပႅတ်ႈၵႃႈၼၼ်ႉယဝ်ႉၼႃႇ ပဵၼ်ဢီႈသင်ဝႆႉလႃႇ ပဵၼ်ႁၢင်ႈလၢင်းဝႆႉႁဝ်းမၼ်း ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ ယုၵ်ႉၼၢမ်ႇတြႃးၶွင်ၼၼ်ႉ ပဵၼ်ဢုပဵၵ်ႉၶႃႇဝႆႉယဝ်ႉယဝ်ႉ။ ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ ၼႆႉပဵၼ်ၸိူဝ်ႉၼိပ်ႉပၢၼ်ႇ တီႈဝႃႈတၢင်ႇၵမ်းလဵဝ် ဢုပဵၵ်ႉၶႃႇတြႃးၼၼ်ႉယဝ်ႉ ပဵၼ်ၸိူဝ်ႉၼိပ်ႉပၢၼ်ႇၼၼ်ႉ ပဵၼ်ၼၼ်ႉၵမ်းလဵဝ်ယဝ်ႉ။ ပဵၼ်ဢလေႃးၽႁိတ်ႈ ဢတေႃးသႁိတ်ႈ ဢမေႃးႁႁိတ်ႈ ယုၵ်ႉၼၢမ်ႇသွင်ဢၼ်ၼၼ်ႉ ပဵၼ်ဢလေႃးၽႁိတ်ႈ ဢတေႃးသႁိတ်ႈ ဢမေႃးႁ တႄႉတႄႉဝႃႈဝႃႈ တႄႉတႄႉဝႃႈဝႃႈၼၼ်ႉၸိုင် ယႃႇပေၶျေႃႉၵၼ် ယႃႇပေၶျေႃႉၵၼ်။ ၵွပ်ႈၼႆ ၶႃႈၼႆႉ ဢဝ်ပၼ်ၸုမ်းမႃး ဢေႃး ဢတႃႇၵၼ်ၼႆႉၼိုင်ႈ ယိင်းၸၢႆးၶိင်းၼၢႆး ၵူႈၵေႃႉ ယုမ်ႇယမ်ၵၼ်သေယဝ်ႉၼႆႉ ၵႃႈၼႃႈၵၢၼ်ႁဝ်းၼႆႉ ၵေႃႈလဵဝ် တေဢဝ် ဢၵျူဝ်းယႃႉ တႄႇတင်ႈတႄႇမႃး ၶျႃႉ တႄႇတင်ႈတႄႇမႃး ၸိူင်ႉႁိုဝ် သူႇသေႇလႄႈ သမ္မတ မျၢၼ်ႇမႃႇ ၼႆႉၼၼ်ႉၵေႃႈ သူႇသေႇလႄႈ သမ္မတ မျၢၼ်ႇမႃႇ ၼႆႉၵေႃႈ မျၢၼ်ႇမႃႇ ၼႆႉၼၼ်ႉၵေႃႈ ႁဵတ်းသၢင်ႈႁၢင်ႈပွင်မႃး တႃႇၼႃႇတၢင်းၵိၼ် ၵီႈတၢင်းၵျၢင်ႉ ပွႆးယိုဝ်းမႃးၼႆႉၵေႃႈ ႁဵတ်းသၢင်ႈႁၢင်ႈပွင်မႃးယဝ်ႉ။ ဢၼ်ႁဵတ်းသၢင်ႈႁၢင်ႈပွင်မႃးၸိူဝ်းၼႆႉ ၶဝ်ၵေႃႈထတ်းၶိၼ် ဢၼ်ၼၼ်ႉ မီးၼၼ်ႉၸိုင် ၶဝ်ၵေႃႈသဵင်ႈၵႂႃႇ ၸိူင်ႉၼင်ႇ သမုတ်ႉတရႃႇ ဢၢင်ႈၵႂႃႇသိုပ်ႇၽႃႇၼၼ်ႉ ယုၼ်ႉၽႆးသေပိတ်း ဢၼ်ဝႃႈ လုၵ်ႉၶဝ်ႈတၢင်းၵၼ် မၼ်းလူမ်ႉၶဝ်ႈ ၽဵဝ်ႈဢွၵ်ႇၵၼ်ၵႃႈ ၼႃႇမတီႈသဵင်လဵဝ် လူၺ်ႈယွမ်း သိပ်းပွင်ယတၼႃႇ ယထႃႇမိူၼ်ၵူ ယႃႇလူဝ်ႇပဵၼ်တီႈယူႇ ၼႆႉ သမုတ်ႉတရႃႇ ဢၢင်ႈၵႂႃႇသိုပ်ႇၽႃႇၼၼ်ႉ ၽဵဝ်ႈဢွၵ်ႇၵၼ်ၵႃႈဝႃႈ ၼႂ်းဢၼ်ၵႃႈၼၼ်ႉ ပေႃးတေယုပ်ႈမူတ်းၵႂႃႇၼၼ်ႉ ၼႆဝႃႈ ဢသူးယႃႉၶဝ်ႁဵတ်း ဢိူဝ်ႈၼႃႇ ဢသူးယႃႉၶဝ်ႁဵတ်း ၵူႈႁဵတ်းၶဝ်တၢင်းၼွၵ်ႈ ႁဝ်းၼႆႉ ႁႂ်ႈႁဝ်းၽဵဝ်ႈဢွၵ်ႇ ဢၼ်တႃႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ဢၼ်တႃႇ လေႃးၽ ဢၵုသူဝ်ႇ တေႃးသ ဢၵုသူဝ်ႇ မေႃးႁ ဢၵုသူဝ်ႇၼႆႉ ၽဵဝ်ႈဢွၵ်ႇပႅတ်ႈၼၼ်ႉၶဝ်ၼၼ်ႉ ၽဵဝ်ႈဢွၵ်ႇပႅတ်ႈၼၼ်ႉ ပေႃးလႆႈမႃး သတိပထၢၼ်ႇ ဢၼ်မႃး သတိတြႃးတွင်းၶဝ်ၼႆႉ ႁဝ်းလေႃးၽပေႃးပၢႆႈဢွၵ်ႇ တေႃးသပေႃးပၢႆႈဢွၵ်ႇ မေႃးႁပေႃးပၢႆႈဢွၵ်ႇၼႃႇ ဢၼ်ၼႆႉ တြႃးၼၼ်ႉ ဢၼ်ၼႆႉဝႃႈ တြႃးၼၼ်ႉ ပေႃးလႆႈလွင်ႈၵျၢင်ႉတၢင်းၵမ် တြႃးမႃး သတိပထၢၼ်ႇ ဢၼ်ဢွၼ်ၵၼ်ၵျၢင်ႉဢဝ် ၼႂ်းမိူင်းပျီႇထွင်ႇၸု ၼႂ်းမိူင်းပုတ်ႉထၽႃႇသႃႇလႄႈ ဢၼ်ဢွၼ်ၵၼ်ၵျၢင်ႉၵမ်မႃး သတိပထၢၼ်ႇတြႃးၼႆႉ ပေႃးလႆႈယူႇၸိူဝ်းၼႆႉ ၵၢင်ႇလီ ဢဝ်သင်ဢွၵ်ႇပႅတ်ႈ ဢဝ်သင်ဢွၵ်ႇပႅတ်ႈ ပႃႇပၵၼင်ႇ ဢၵုသလႃႇၼင်ႇ ထမ်ႇမၼင်ႇ ပႁႃႇၼႃႇယ ဝႃႇယႃႇမေႃး ဢၼ်ဝႃႈၼၼ်ႉ ဢိတမပထၢၼ်ႇ တြႃးၵႃႈၵႂႃႇၼၼ်ႉၼႆႉ ၶဝ်တေဢေႃးၵႂႃႇလႆႈ။ ၼႆႉၶႃႈတေဝႃႈ ပေႃးၵျၢင်ႉၵမ်မႃးၼႆ မၼ်းတေသဵင်ႈၵႂႃႇ သဵင်ႈၵႂႃႇ။ ၵူႈၵေႃႉ ၵူႈၵေႃႉၼႆႉ ပဵၼ်ႁဝ်းၸဝ်ႈၵေႃႈ ထဝ်ႈ တေတၢႆဝၼ်းတၢႆတွင်း ဢမ်ႇႁူႉယဝ်ႉဝႃႈ မၼ်းၵမ်ယဝ်ႉ ႁဝ်းထွမ်ႇတူၺ်းတႄႉၼေႃႈ။ ၵမ်ယဝ်ႉၼႆ ၼႆလႄႈ ၶၼ်ၼၼ်ႉၼႆႉ မႃးပၼ်ၸုမ်း မႃးဢေႃးဢတႃႇတႃႇ ၵႃႈၼႆႉ ၼိုင်ႈ လိူၵ်ႈဢဝ်ၶွင်မၼ်းၼေႃႈ။ လိူၵ်ႈဢဝ်ၶွင်မၼ်း ဢၼ်လီဢဝ်ၼၼ်ႉ ဢဝ်သႂ်ႇၸႂ်သႂ်ႇၶေႃး တူၺ်းၵၢင်ၶွင်မၼ်း ပေႃးဝႃႈပႆႇၸႂ်ႈ ပႆႇလီ ပေႃးၼႆဝႃႈ ဢဝ်ဝႆႉၸႂ်ႁဵတ်းၼႆ ဢဝ်ၶွင်ၵဝ်ႇၵေႃႈ ဢဝ်ဝႆႉၸႂ်ႁဵတ်း ပေႃးလီၼႆ ဢဝ်သႂ်ႇၸႂ်သႂ်ႇၶေႃးၶွင်မၼ်းၼႆလႄႈ ဝၢင်းၵျၢင်ႉလႆႈ ၵမ်လႆႈ ၶတ်းၸႂ်ၵျူဝ်းၸႃးလႆႈ ႁဝ်းလႆႈပူၼ်ႉၼႆႉ ၸႃႇတိ ၸႃႇရႃႇ ပျႃႇထိ မၵ်ႉၵ ယၢင်ႇ ၵၢၼ်တြႃး ၵတိၼႆႉ ယၢမ်းလဵဝ် တႃႇလၵႃႇ တႃႇယိတႃႇၼ ၵွင်ႈသီႇလၵၼ် တင်းမူတ်းတင်းလၢႆ မၢႆၸႂ်လႆႈမႃး ယူႇတီႈၵူႈယၢမ်း ၵူႈၵၢၼ်ၼၼ်ႉ ၵၼ်ၶုတ်းၶၢၼ်ၵၼ်လႄႈ တီႈဢၼ်ၼၼ်ႉၼႃႇ ၸဝ်ႈထၢမ်တၢင်းၼႆႉ ဢၼ်လႆႈပဵၼ်တၼ်ႇႁႃႇ ၵုသူဝ်ႇတၢင်ႇၵေႇၼႃႇ ၸႃႉလႆႈလိူၼ် လႆႈလိူၼ်မႃးလႄႈ ၵေႃႈၸႃႉၵေႃႈၸႃႉ မီးၵႂႃႇဢဝ်တီႈဢဝ်ၸႂ် လီတၢင်းၼႆႉၸိုင် ဢၼ်ၼၼ်ႉၵေႃႈ ပဵၼ်တၼ်ႇႁႃႇ ၵုသူဝ်ႇတၢင်ႇၵေႇၼႃႇ ၸႃႉ လႆႈထၢင်ႇလႆႈၽႃႇဝၼႃႇ ထိုင်ၵၢၼ်တႃႇ ပဵၼ်ဝႃႈ သီႇလႁႃႈတၢင်းၼႆႉ သီႇလၵုသူဝ်ႇတၢင်ႇၵေႇၼႃႇ ၸႃႉ ဢၼ်လႆႈ ထွမ်ႇတြႃးၸိူဝ်းမႃး ဢေႃး ဢႃႇၸႃႇ တေလႆႈၼႆႉ ထၢင်ႇမႃး ၵေႃႈမႃး ၵုသူဝ်ႇတၢင်ႇၵေႇၼႃႇ ၸႃႉ ဢၼ်လႆႈဢဝ် ၸိူဝ်းၶွင်ႁူဝ်ၸႂ်ၵၼ် မီးထိုင်ၵႃႈငၢၼ်းၸႃႉ ဢၼ်လႆႈႁူႉၸၵ်း ဢၼိၸ်ႉၸ တုၵ်ႉၶ ဢၼတ်ႉတ ၽႃႇဝၼႃႇၵမ်ႇမၼႆႉ ပဵၼ်ၽႃႇဝၼႃႇၵမ်ႇမ ၽႃႇဝၼႃႇ ၵုသူဝ်ႇတၢင်ႇၵေႇၼႃႇ ၸႃႉ ၵၢၼ်လီၵၢၼ်ၶႂ်ႈၵၢၼ်ၼႃႇ ၸိူဝ်းၼႆႉယဝ်ႉ ဢၼ်တၵႃႇတၵႃႇမ ယိင်းၸၢႆးၸိူဝ်းၼႆႉ ၶဝ်လႆႈႁဵတ်းလႆႈသၢင်ႈလႆႈၸူးလႆႈသွင်လၢၼ်ႉၵၼ်လႄႈၼႆႉ ႁႂ်ႈဢွၼ်လႆႈ ဢွၼ်လႆႈပူၼ်ႉထိုင် ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ တၢင်းၵႄႇ တၢင်းၵႄႇ တၢင်းပဵၼ် တၢင်းၶႆႈ တၢင်းတၢႆ ႁၢႆမူတ်း တုၵ်ႉၶ သိင်ႇသိင်ႇ ယိင်ႈသိင်ႇ ၼိပ်ႉပၢၼ်ႇ ဢမႃႇရၸၵ်ႉၵတထၢတ်ႈ ၼိပ်ႉပၢၼ်ႇၼၼ်ႉ ႁႂ်ႈဢွၼ်ၵၼ် ႁႂ်ႈထိုင်လႆႈ ၶၼ်ၶၼ် ၶႂ်ႈၶႂ်ႈ ၶႂ်ႈၼၼ်ႉ ယူႇၵၼ်တႃႇ မုၵ်ႉၸႃႉ ႁႂ်ႈလႆႈထိုင် ထိုင်တၢင်းၼႆႉ တီႈၶႃႈၼေႃႈ လႄႈ ဢွၼ်ၵၼ် ၸိုင်ႇတႃႇ သႃႇယၼ်ႇ ဢွၼ်ၵၼ် ၼၼ်ႉလႄႈၸႃႉ။